ၸွင်ႇဝႃႈ ပေႃးတေၸဵမ်ၸႃး ဝူၼ်ႉလေႃးထႃႇၼၢင်းယိင်း တီႈၼႆႈၵေႃႈ ၶိင်းၵႃႇလၼႃႇ သေလႄႈ ၸွမ်းပၵ်းၶိင်းဝႆႉ တႃႇၵႅတ်ႇ သေဝၼႃႇပၼ် ဢၼ်ၼႃႇ တွၼ်ႈဢဝ်တီႈပေႃးၶႂ်ႈႁၼ် တီႈလိၼ်လဵၵ်ႉၼၢင်းလႅင် ၼၢင်းဢိူဝ်ႈ တီႈတူၺ်းၸမ်လႆႈ ၶၢင်ႈၵၢင်ၶွင် ပေႃးၶႂ်ႈႁၼ်ၵေႃႈ ပေႃးပဵင်း တီႈတူၺ်းၸမ်လႆႈ ၶၢင်ႈၵၢင် ၼေႃႈ ၵေႃႈမၼ်းၵေႃႈၵိၼ်လၢတ်ႈၼႃႇ ၼေႃႈၼႃႇ။ ဝႃႈ မိူဝ်ႈလဵဝ်ၼႆႉ ၼၢင်း သမ်ႉၶိုၼ်းလႆႈထူပ်း ပၵ်းပၢင် ၼွင်ႉၶိုၼ်းယိၼ်းယၢင်ႇ ၸွင်ႇဝႃႈ ပၼ်ၸိူင်ႉၼႆ သွၼ် ပၼ်ၸိူင်ႉၼႆ သွၼ် ၼေႃႈ။ ပီႈၶႃႈပီႈ။ မိူဝ်ႈလဵဝ်ၼႆႉတႄႉ မိူဝ်ႈၼင်ႇၽွင်းယၢမ်းမၼ်း ႁဝ်းၶိုၼ်းလႆႈၼေႃႈ လႆႈမႃးႁၼ် သူၼ်မွင်ႇမႃႇႁႃႉၶူဝ် သူၼ်ဢူးယဵၼ်ႇ တူၼ်ႈမၢၵ်ႇၵႃႇထီႇ ဢၼ်ၶဝ်မၼ်းၽုၵ်ႇဝႆႉၼႆႉယဝ်ႉၼႆ ပီႈၵေႃႈပဵၼ်ဢၼ်ၸပ်းၸႂ် ၸပ်းၶေႃးသေယဝ်ႉဢမ်ႇၵႃးၼႆ ၵူၺ်းၵႃႈ တူၼ်ႈတႄႉၵေႃႈပဵၼ်တီႈၼၼ်ႉၼႆ ၼင်ႇႁိုဝ်ပေႃးတေလႆႈပဵၼ် ၸဝ်ႈသူၼ်မၢၵ်ႇၵႃႇထီႇၼႆႉၵေႃႈ ဝၼ်းတႃႇမိူဝ်းၼႃႈၼၼ်ႉၼႆ ပဵၼ်ၵေႃႉႁၵ်ႉၼွင်ႉတႄႉၼႆၵေႃႈ ပႆႇၵေႃႈႁၵ်ႉၼၼ်ႉၼႆၼႃႇ ၵေႃႈပႆႇလႆႈထၢင်ႇတႃႇၵၢင်ၸႂ် ၼမ်ႉၸႂ်ၼမ်ႉၶေႃးၼွင်ႉၼၼ်ႉၼႃႇ ၼေႃႈ လႃႈၼေႃႈ။ ဢေႃႈၶႃႈ ပီႈ ဢၼ်ၼင်ႇၵၢင်ၸႂ်ၼွင်ႉၶႂ်ႈလၢတ်ႈတႄႉ တၢင်းႁၵ်ႉၵၼ်ၼွင်ႉၼႆႉ ပဵၼ်ဢီႈဢၼ်ဝႃႈ ပႂ်ႉထွမ်ႇၵၼ်ၼႃႇပီႈ။ ယဝ်ႉ ပီႈတေပႂ်ႉထွမ်ႇ လၢတ်ႈတႄႉ လၢတ်ႈတႄႉၼွင်ႉၼႃႇ။ ပီႈၸၢႆးၵေႃႈမီးၸဵမ်ဝၢၼ် မွၵ်ႇၶၼ်ၼႃႇဝႃႈ ဝၢၼ်ၸႂ်ၸႂ် ၶႃႈယူႇတီႈၼႆႈၼႃႇ။ ဢၼ်တႄႉပဵၼ်ၵၼ်ၼၼ်ႉယဝ်ႉ ၼေႃႈ တၢမ်ႇတၢမ်ႇလႄႈ ယွင်ႈတၢမ်ႇတၢမ်ႇၼႆႉၼႃႇ ၼေႃႈၼႃႇ။ တၢင်းၸူမ်းၶျိူဝ်းၼွင်ႉဢၼ်ၼႆႉ တၢင်းၸူမ်းၶျိူဝ်း တႄႉၵေႃႈ လႆႈႁူႉလႆႈယိၼ်း ၼႆၵေႃႈ မိူဝ်ႈလဵဝ်ၼႆႉတႄႉၼႆႉ ၼွင်ႉၵေႃႈထွမ်ႇ တီႈတေလၢတ်ႈၼႄထႅင်ႈဢိတ်းၼိုင်ႈၼႃႇ ၼွင်ႉၼႃႇ။ ဢေႃႈၶႃႈ ၼွင်ႉ ဢၼ်ၼႆႉ ႁဝ်းပီႈၼွင်ႉလႆႈႁၵ်ႉၵၼ် ယၢမ်းမိူဝ်ႈလဵဝ်ၼႆႉ ပေႃးၽူဝ်ပႆၵေႃႈ ႁႂ်ႈလႆႈ ၼႄၸွမ်းလင် မၼ်းၸင်ႇ တွင်ႈႁဵတ်း မၼ်းသီႇၶဵဝ် တႆးယဝ်ႉ တႆးယဝ်ႉ။ တႆးမၼ်းသီႇၶဵဝ် ယဝ်ႉ တႆးယဝ်ႉ။ ၸိူင်ႉၼႆၵေႃႈပဵၼ်လႄႈ ၸိူင်ႉၼႆၵေႃႈပဵၼ်လႄႈ။ ဢိူဝ်ႈ ၵေႃႈဝႃႈ ၵေႃႈလႄႈ။ သူၼ်ၵေႃႇပီႇလႄႈ သူၵၼ်မႃးႁဵတ်းလွင်ႈႁၵ်ႉၵၼ်ပဵၼ်ယူႇႁဵတ်းၼႆၼႆႉ ပဵၼ်ထၢမ်မႃး ၸႂ်ႈ တူဝ်ၶႃႈဝႆႉ ပေႃးမႃးၶၢဝ်း ၵႂၢမ်းလွင်ႈႁၵ်ႉလွင်ႈပႅင်းတေႃႇၵၼ်ၼႆႉ တွင်ႈသူၶႂ်ႈလႆႈၵၼ်တႄႉ။ ဢေႃႈ ၼၼ်ႉတႄႉၼႆ ဢူႈလုင်းဢိူၺ်း ၼႆ ပေႃးထၢၼ်ႈဝႃႈ ဝႃႇတၵၢင်ၸႂ်ၼႂ်းၶေႃး ဢမ်ႇႁၵ်ႉလိူဝ်ႁႅင်း ဢမ်ႇပႅင်းလိူဝ်ၸႂ် ဢမ်ႇၶႂ်ႈလႆႈၵၼ်ၼႆၵေႃႈ ဢမ်ႇၸဵမ်တီႈလႂ် ပဵၼ်ၸိူင်ႉၼႆၶႃႈ။ ၵေႃႈပေႃးၶႂ်ႈဝႃႈႁိုဝ်ၼႃႇ ဢေး တၢမ်ႁွမ်။ ဢေႃႈၶႃႈ ဢူႈဢိူၺ်း။ တေမႃးၸၢင်ႈပဵၼ်ၼႆ မႃးလွမ်လွမ်ၸိူဝ်းႁေ ၼႂ်းၸႂ်မၼ်း ၼႂ်းၸႂ်ၸိူဝ်းႁေ လုၵ်ႈယိင်းဝႃႈ။ ဢေႃႈၶႃႈ ၵွပ်ႈပိူဝ်ႈလုၵ်ႈယိင်းလႆႈၵဵပ်းတႄႉၼႆ ၸင်ႇလႆႈမႃး လၢတ်ႈတေႃႇပီႈၸၢႆးသင်ႇသေႃး ၸိူင်ႉၼႆၶႃႈ ဢူႈဢိူၺ်း။ ၵေႃႈပေႃးၸၢင်ႈ ဢၢႆၵွၼ်ႇၶိူဝ်း ဢေႃႈၶႃႈ ၶွင်ၶိူဝ်းတီႈလႂ်မႃး တူဝ်ၶႃႈမႃး ၶႃႈတေႃႇလႆႈၼႆ ၵဝ်ၼႆႉတႄႉ မီးတီႈဝႆႉၼႃႈၼႆႉ မူႇၵေႃႈ။ ဢေႃႈ ၼၼ်ႉတႄႉ ၸႂ်ႈၶႂ်ႈဢဝ်ၵေႃႈလူး ဢၼ်ပဵၼ်ၵေႃႈပဵၼ်ယဝ်ႉ ၼၼ်ႉၼႃႇ လီၵႂႃႇၶၢဝ်းၼၼ်ႉ ၼၼ်ႉတႄႉ ဢဝ် ပေႃႈလုင်းၶဝ် ၵေႃႈၸင်ႇႁႂ်ႈၶႂ်ႈဢဝ်။ ၵေႃႈမိူဝ်ႈဝႃးၼၼ်ႉၼေႃႈ ၵဝ်ပဵၼ်ၵူၼ်းၼုမ်ႇၼႆႉ တွင်ႈထဝ်ႈၼေႃႈ။ ယဝ်ႉမႄႈမၼ်းၼႆႉ ယဝ်ႉမႄႈမၼ်းၼႆႉ ၵဝ်ဝႃႈမီးလုၵ်ႈယိင်း ၵေႃႈပဵၼ်လုၵ်ႈၸၢႆး ဢၼ်ၼႆႉတႄႉ ဢၼ်ၼႆႉတႄႉၼႃႇ တွၼ်ႈတႃႇဢၼ်ၼႆႉတႄႉ ၵဝ်ဝူၼ်ႉလႆႈၸိူင်ႉၼႆ ၵဝ်တေဢဝ် တင်ႈၸႂ်ၵေႃႉမႄႈသင်ႇသေႃး လႄႈ ၼၢင်းတၢမ်ႁွမ် ပဵၼ်ၵူႈပဵၼ်ၵူၼ်း မီးၼင်ႇႁူင်းၶွင်ဢၼ်ၼၼ်ႉ မႃးၶႂ်ႈႁူႉ။ ဢေႃႈ ၸိူင်ႉၼၼ်။ ပေႃးၼႆ ဢၼ်ၵႃႈပေႃးထိုင်မႃး ႁဝ်းၵဵပ်းဝႆႉၼႆႉ တေႁဵတ်းပၢင်ၶႅၵ်ႇ ၶႅမ်ႉၶႅမ်ႉ လိၵ်ႈၽိတ်းမွင် ႁဝ်းဝတ်ႉဝူင်းဝၼ်းမႃးၵေႃႈ ၵေႃႈယၢမ်ႈတေလႆႈ သူဝႃႈသူၸႅင်ႈၵၼ်ၼႆၵေႃႈလီ ၼင်ႇႁိုဝ်တေပဵၼ်ၵူႈပဵၼ်ၵူႈ ဝၼ်းၼၼ်ႉတႄႉ ၶဝ်ၵေႃႈ သူးတွင်းမုင်ႈမွင်း သေဢမ်ႇၵႃးၵေႃႈ ထိုင်မႃးယၢမ်းလဵဝ် ၶွင်ၶိူဝ်းၸိူဝ်းၵၼ်တႄႉၼႆႉ။ ၸဵပ်းတႄႉၶႃႈၼႆႉ။ ၸဵပ်းတႄႉၼႆၼၼ်ႉၼေႃႈ။ ၸဵပ်းတႄႉၶႃႈ။ ၸဵပ်းတႄႉဝႃႈႁေး။ ႁဵတ်းသၢင်ႈႁဵတ်းတႄႉတႄႉ ၵိၼ်ဢမ်ႇပေႉပေႃးၶၢႆ ႁဵတ်းလဵၼ်ႈပဵၼ်တႄႉ ႁဵတ်းၼႃးလူဝ်ႇမီးႁွင်ႈ လွင်ႈၵႃႉလူဝ်ႇမီးပိူင် ႁဵတ်းပႆလီၶိုၼ်းယႃႉ ၵႃႉဢမ်ႇသုၼ်ႇလၢႆလၢႆမၼ်ႈ ႁဵတ်းမိူဝ်ႈၶၢၼ်ႉ ၵိၼ်မိူဝ်ႈသၢၼ်ႇ ႁဵတ်းယႅပ်ႉယႅပ်ႉ လႆႈၵိၼ်ၸႅပ်ႈၸႅပ်ႈ ႁဵတ်းယၢပ်ႇယၢပ်ႇ လႆႈၵိၼ်ၸၢပ်ႈၸၢပ်ႈ ႁဵတ်းသင်ႁဵတ်းၶႅမ်ႉၶႅမ်ႉ ပေႃးလွမ်ႉလႅမ်ႉၸဵဝ်းလႅဝ် ႁဵတ်းၵၢၼ်ဝႃႈဢမ်ႇတၼ်း ၼွၼ်းဝၼ်းဢမ်ႇလိူၵ်ႈၶိင်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်ႉၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸႃႇ ၵုမ်ႇၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၶႃႈ။ တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 ၶျႄႇ သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်း ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဝဵင်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်းဢုပ်ႇဢူဝ်း ၸူဝ်းၵၼ်သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁႂ်ႈပီႈၼွင်ႉဢမျႃးႁဝ်းၶႃႈ ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းသႅင်ၾႆး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁႂ်ႈလႆႈမျၢတ်ႈထွၵ်ႈမျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ယူႇလီၵိၼ်ဝၢၼ် လုၵ်ႈလၢၼ်ၵေႃႈ ၶိုၼ်ႈယႂ်ႇတူဝ်ႈတွၼ်း မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တင်းၽူဝ်တင်းမေး ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး မီးဢုၵ်ႉၸႃႇပိၵ်ႉၸေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုမ်ႇဢမ်ႇသဵင်ႈ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ပေႃးလႆႈၽူဝ်တမ်ႇငႃႇ တေလႆႈၼင်ႈၶၢႆပႃး ၶၢႆပႃး။ ပေႃးလႆႈၽူဝ်မူသိူဝ်း ယဝ်ႉႁႃႁွၼ်ႉၶၢႆၼိူဝ်ႉ ၶၢႆၼိူဝ်ႉ။ ပဵၼ်ၵႂၢမ်းၵူၼ်းထဝ်ႈမိူဝ်ႈၵွၼ်ႇ မိူၼ်ၼင်ႇဝႃႈ ပေႃးလႆႈၽူဝ်သီႇယႃႇ ၵူပဵၼ်ၶႃႈ ဢလဵင်ႉတွင်ႉၵူ။ ပေႃးလႆႈၽူဝ်ၵူၼ်းလွင်ႈ ပဵၼ်ၶုၼ် 7 ဝၼ်း ပဵၼ်ဢၼ်ၼၼ်ႉ 7 လိူၼ် ၵူၼၢင်းမိူၼ်ၼင်ႇဝႃႈ ၼင်ႇဝႃႈ။ ဢူဝ်း သေလၢႆၼွင်ႉ ယႃႇဢဝ်လႃးလႃး ႁႂ်ႈၼွင်ႉၺႃး ၵူၼ်းတႄႉၵူၼ်းလီ ၼွင်ႉႁႃပီႈၸၢႆးတေႁႃပၼ်။ ပႃၵေႃႈၸၢႆးဢမ်ႇႁႃ မူသိူဝ်းၵေႃႈၸၢႆးဢမ်ႇပဵၼ် သူယႃၵေႃႈၸၢႆးဢမ်ႇမေႃ တေႃႇလွင်ႈသေႃးၼႆႉသမ်ႉၶႅၼ်ႇၸႂ် ၵူၼ်းၸိူင်ႉၼႆ တေၵႂႃႇႁႃလႂ်။ မိူၼ်ၼင်ႇဝႃႈ ဢိူဝ်ႈ မိူၼ်ၼင်ႇဝႃႈ မိူၼ်ၼင်ႇဝႃႈ ဢိူဝ်ႈ မိူၼ်ၼင်ႇဝႃႈ။ ပေႃးလႆႈၽူဝ်မဝ်လဝ်ႈ ၵူဝ်ၺႃးတဝ်ႈ ယဵၼ်ၸပ်းၼႃႈ။ ပေႃးလႆႈၽူဝ်ၵူၼ်းထဝ်ႈ ၵူဝ်ပိူၼ်ႈလဝ်ႈပဵၼ်ပေႃႈၶွင်ၼၢင်း။ ပေႃးၺႃးၽူဝ်သထေး ဢမ်ႇပဵၼ်မေးၼွႆႉၵေႃႈ တေပဵၼ်မေးလူင် ၼွင်ႉယႃႇသူင်ႇ ယႃႇဢဝ်လႃးလႃး။ လဝ်ႈ ဝၼ်း ပဵၼ်ဢၼ်ၼၼ်ႉ 7 လိူၼ် ၵူၼၢင်းမိူၼ်ၼင်ႇဝႃႈ ၼင်ႇဝႃႈ။ ဢူဝ်း သေလၢႆၼွင်ႉ ယႃႇဢဝ်လႃးလႃး ႁႂ်ႈၼွင်ႉၺႃး ၵူၼ်းပေႉၵူၼ်းလီ ၼွင်ႉယႃႇၶီႇၸၢႆးတေႁႃပၼ် ပႃၵေႃႈၸၢႆးဢမ်ႇႁႃ မူသိူဝ်ၵေႃႈၸၢႆးဢမ်ႇပဵၼ် သူယႃၵေႃႈၸၢႆးဢမ်ႇမေႃ တေႃႇလွင်းသေႃးၼႆႉသမ်ႉၶႅၼ်းၵႆ ၵူၼ်းၸိူင်ႉၼႆ တေၵႂႃႇလႂ်။ မိူၼ်ၼင်ႇဝႃႈ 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 မိူၼ်ၼင်ႇဝႃႈ။ ပေႃးလႆႈၽူဝ်မဝ်းလဝ်ႈ ၵူဝ်ၺႃးတဝ်ႈ မဵၼ်ၸပ်းၼႃႈၽၢၵ်ႇ ပေႃးလႆႈၽူဝ်ၵူၼ်းထဝ်ႈ ၵူဝ်ပိူၼ်ႈလဝ်ႈ ပဵၼ်ပေႃႈၶွင်ၼၢင်း ပေႃးၺႃးၽူဝ်သထေး ဢမ်ႇပဵၼ်မေးၼွႆႉ ၵေႃႈတေပဵၼ်မေးလူင် ၼွင်ႉယႃႇသူင်ႇ ယႃႇဢဝ်လႃးလႃး လဝ်ႈၵေႃႈၸၢႆးဢမ်ႇၵိၼ် သထေးၵူၼ်းထဝ်ႈၵေႃႈၸၢႆးဢမ်ႇမိူၼ် မၢဝ်ႇၵူၼ်းလီ မိူၼ်ၸၢႆးၵူၼ်းၼႆႉ ၼွင်ႉလဝ်ႈဢိူၺ်း လူႁႃၵႆ မိူၼ်ၼင်ႇဝႃႈ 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 မိူၼ်ၼင်ႇဝႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ် ထိုင်ပၢင်လႅင်း လၢႆပိၼ်ႇလၢႆပၢႆႁူႉပၢႆမေႃ ပၢႆႁူႉပၢႆႁၼ်တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈၼွင်ႉႁူႉသွင် ၸွႆႈၵၼ်ၶိုင်ပွင်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸမ်ႉထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မႅၼ်ႈ တီႈပဵၼ်ပိတ်ႉၸေး ဢယေးယႃး ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈ။ ၶတ်းၸႂ်ၵျိူဝ်းၸႃး ဢဝ်မႃးပိုၼ်ၽႄႈပျႃးၼႄပၼ်ၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ႁႂ်ႈမၼ်းၸေးၸုင်ႇ ႁႂ်ႈပဵၼ်ဢႃႇယုၽွၼ်းလီ တႃႇလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး တၢင်းပိင်ႇၺႃႇ တၢင်းႁူႉတၢင်းမေႃ တၢင်းႁတ်းႁၢၼ် ပွင်ၵၢၼ်မေႃႁႃလဵင်ႉတွင်ႉ မေႃယူႇလူၺ်ႈပီႈလႄႈၼွင်ႉ ပီႈလႄႈၼွင်ႉ ၼွင်ႉလႄႈပီႈ ဢမ်ႇတႅၵ်ႇယၢႆႈယုင်ႈယၢႆႈတေႃႇၵၼ်ၼႆလႄႈ ၽႃႇသႃႇဢယေးယႂ်ႇၼႃႇ သႃႇသၼႃႇၵေႃႈဢယေးယႂ်ႇၼႃႇ ၽႃႇသႃႇတူဝ်တႅမ်ႈ ႁဝ်းမေႃလိၵ်ႈ မေႃတႅမ်ႈ မေႃလူ မေႃတူၺ်း မေႃၽတ်း မေႃႁေႃး မေႃတူင်ႉ မေႃတၵ်း မေႃတႅမ်ႈ မေႃတၢင်ႇ မေႃတီႉ မေႃတႅမ်ႈ လူဝ်ႇလူဝ်ႇ ၵႃႈၶၼ်တၢၼ်ႇၽူဝ်း မၼ်းၵေႃႈပဵၼ်ၵႃႈၶၼ်တၢင်းပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇတၢင်းလႂ် ႁဵတ်းဢၼ်လႂ် မေႃတႅမ်ႈမေႃတွင်း လူဝ်ႇမေႃလူင်းၸရၢင်းဝႆႉ တေႁဵတ်းဢၢင်ႈဢီႈသင်ၵေႃႈ မေႃတႅမ်ႈဝႆႉ ၼၼ်ႉၼေႃႈ မၼ်းပဵၼ်ပုၼ်ႈၽွၼ်းလီၶႃႈ။ ၽႃႇသႃႇတူဝ်တႅမ်ႈ ဢမ်ႇဝႃႈလိၵ်ႈလၢႆး ၽႃႇသႃႇၸိူဝ်ႉၶိူဝ်းလႂ်ၵေႃႈယဝ်ႉ လိၵ်ႈလၢႆးတႆးႁဝ်း တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇၵေႃႈ ဢယေးယႂ်ႇၼႃႇၶႃႈ။ ၽႃႇသႃႇၼမ်ႉဢုပ်ႇၵႂၢမ်းတၢင်းလၢတ်ႈ လူဝ်ႇလူဝ်ႇ ႁဝ်းတေလိူၵ်ႈလၢတ်ႈၵႂၢမ်း တီႈမၼ်းပဵၼ်လင်ႇၵႃႇၵပ်ႉပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ သုပ်းမေႃဢႃႇၼႃႇ မေႃယုမ်ႉမေႃဢွမ်မေႃၶႃႈၼႄႇ ဢမ်ႇၼၼ် ႁဝ်းတေလိူၵ်ႈဢဝ်ၵႂၢမ်းမိူၵ်ႈၵႂၢမ်းလိူင်ႇ ၵႂၢမ်းတႂ်ႈသိၼ်တႂ်ႈသိူဝ်ၼႄႇ လၢတ်ႈၵႂၢမ်းၶေႃႈလႂ်ၵေႃႈ ပဵၼ်တၢင်းလႃႇထ ၵိၼ်ပွင်ႉႁင်းၵၼ်ယူႇတႃႇသေႇ တေပဵၼ်ဝၸီႇၵမ်ႇဢပျတ်ႈယူႇတႃႇသေႇၼႄႇ ၼႆ ပိူၼ်ႈႁွင်ႉဝႃႈ ၽႃႇသႃႇၼမ်ႉဢုပ်ႇၵႂၢမ်းတၢင်းလၢတ်ႈ တူၺ်းဢဝ်ၶႃႈ ပီႈၼွင်ႉလုၵ်ႈလၢၼ် ပီႈၼွင်ႉတႆး ၸိူဝ်းၸႃႉမီးပိင်ႇၺႃႇ တၢင်းႁူႉတၢင်းမေႃ လႆႈထွမ်ႇလႆႈယိၼ်း ယိၼ်းၺႃးဝႃႇၸႃႇၼမ်ႉၵႂၢမ်း တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တူၺ်းဢဝ်ၶႃႈ။ မၼ်းၵေႃႈပဵၼ် ဢေႃးၸႃႇဢႃႇႁႃႇရတၢင်းႁူ ဢေႃးၸႃႇဢႃႇႁႃႇရတၢင်းတႃ ႁဝ်းထွမ်ႇႁဝ်းယိၼ်းယဝ်ႉၵေႃႈ မၼ်းႁဵတ်းႁႂ်ႈႁဝ်းမူၼ်ႈပျေႃႇ ႁဵတ်းႁႂ်ႈႁဝ်းၶႃႈ ဢမ်ႇလႆႈယူႇၸမ်ၼႂ်းၵႄႈၵၢင် တီႈပဵၼ်တၢင်းတုၵ်ႉၶ ယၢပ်ႇၵိၼ်း ၽေးၶဵၼ်ဢၼ်ႇတရႄႇ။ ၵူၺ်းၼႃႇ မွင်ၵေႃႉ ၵၢမ်ႇၸတႃႇဝႃႇသၼႃႇ ႁၢႆႉၼႃႇၼႂ်းပၢၼ်ၵူၼ်း ၵႂႃႇယူႇၼႂ်းၵႄႈၵၢင် ၸိူဝ်းၸႃႉပိူၼ်ႈပဵၼ်ၵူၼ်းမိူၵ်ႈၵူၼ်းလိူင်ႇ မိူဝ်ႈလႂ်လႃႇထပွင်ႉယူႇတႃႇသေႇ ၸႂ်ႉၵႂၢမ်းမိူၵ်ႈၵႂၢမ်းလိူင်ႇ ၵႂၢမ်းတႂ်ႈသိၼ်တႂ်ႈသိူဝ် သွၼ်ႁႂ်ႈလုၵ်ႈဢွၼ်ႇ ဢွၼ်ႁူဝ်ထူဝ်းတၢင်းလုၵ်ႈဢွၼ်ႇ ႁႂ်ႈပဵၼ်ၵူၼ်းမိူၵ်ႈၵူၼ်းလိူင်ႇ ႁႂ်ႈၸၢၼ်ႈၸင်းပေႃႈမႄႈပီႈၼွင်ႉ ႁႂ်ႈတုၵ်းယွၼ်းမႃးမၢပ်ႇမႂ်ဢဝ် ဢုၵ်ႉၸႃႇပိၵ်ႉၸေးပီႈၼွင်ႉၶဝ် ပၢင်တေႃႇပၢင်လွင်း ၼင်ႇႁိုဝ်ပီႈၼွင်ႉတေလႆႈတူၵ်းတၢင်းလူႉသုမ်း ၼင်ႇႁိုဝ်ပေႃႈမႄႈတေလႆႈယၢပ်ႇၸႂ်မႆႈၸႂ်ၸွမ်း ၼၼ်ႉလူး ပီႈၼွင်ႉႁဝ်းၶႃႈ။ ၽႃႇသႃႇမေႃလိူၵ်ႈယွႆးတူၺ်းဢဝ်ၶႃႈ ဢမ်ႇဝႃႈတူဝ်တႅမ်ႈ ဢမ်ႇဝႃႈၼမ်ႉဢုပ်ႇၵႂၢမ်းတၢင်းလၢတ်ႈ တေဢဝ်လုၵ်ႈလၢင်းဢၢပ်ႈႁဵၼ်း လိၵ်ႈႁဵၼ်းလၢႆးၵၢၼ်ၵျွင်းႁွင်ႈဝတ်ႉတီႈလႂ်ၵေႃႈ ၸႅတ်ႈၸေးလူလွမ်လုမ်းလႃး ၽူဝ်တင်းမေး တိူင်ႇပၢင်ႇၵၼ်ႁႂ်ႈလီလီ ၸွင်ႇဢဝ်ၵွႆႈၵႂႃႇဢၢပ်ႈ မွင်တီႈမွင်တၢင်း ဢဝ်လုၵ်ႈလၢင်းၵႂႃႇဢၢပ်ႈႁဵၼ်းလိၵ်ႈယဝ်ႉ မေႃလိၵ်ႈမေႃၵႃး ပၢႆဢမ်ႇပေႃးလႆႈတၢင်းမိူၵ်ႈလိူင်ႇ ၸွမ်းမႃးထႅင်ႈ သူႇယႃႈၵိၼ်လဝ်ႈ လဵၼ်ႈၽူင်းတင်းဝၼ်းတင်းဝၼ်း ဢမ်ႇႁူႉၸၵ်းၶုၵ်းၶူၼ်ႉဝူၼ်ႉ ပိတ်ႉၸုပၼ်ႇ ဢၼႃႇၵၢတ်ႈ ပၢၼ်ဢွၼ်ၵဝ်တုၵ်ႉၶ ပၢတ်ႈၼႆႉၵဝ်တေၵျႃႉသေပိူၼ်ႈ။ မၼ်းလႆႈဝူၼ်ႉပႃႈၼႃႈပႃႈလင်ႁေမဵဝ်း ပီႈၼွင်ႉႁဝ်းၶႃႈ။ ပေႃးပိူၼ်ႈႁဵတ်းမၼ်းသမ်ႉယႃႉ ပေႃးပိူၼ်ႈၵျႃႉမၼ်းသမ်ႉၼႄး ပေႃးပိူၼ်ႈမီးၽူဝ်မီးမေး မၼ်းသမ်ႉၵႂႃႇၵူတ်ႉဢဝ်ၽူဝ်ဢဝ်မေးပိူၼ်ႈ ၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီၶႃႈ။ ထိုင်လႆႈၵျိူဝ်းၸႃးဢဝ်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ လွမ်မုၼ်တူၼ်ၸႂ် ပၼ်ပီႈၼွင်ႉတႆးႁဝ်းၶႃႈ။ ၼင်ႇၼမ်ႉၵႂၢမ်း မိူၼ်ၼင်ႇဝႃႈ ပီႈၼွင်ႉႁဝ်းၶႃႈ ပၢၼ်ပဵၼ်ၵူၼ်းဢႃႈ ၼၢင်းယိင်းၵလိူတ်ႈၵလၢတ်ႈ လႃးလီဢဝ်ၵိလေႇသႃႇ ဢဝ်တၼ်ႇႁႃႇပဵၼ်ယႂ်ႇ ၵိုင်ႉၵၢင်ႉလႅၼ်ႈၸွမ်းၵူၼ်ႈပိူၼ်ႈ ၵႃႈၶၼ်တၢင်းပဵၼ်ၼၢင်းယိင်းၵေႃႈ ဢမ်ႇမီးၵႃႈၶၼ် ပီႈၼွင်ႉႁဝ်းၶႃႈ။ ပိူၼ်ႈဢိမ်ႇပိူၼ်ႈၸၢၼ်ႈမိူဝ်ႈလႂ် ပိူၼ်ႈၵေႃႈပိတ်းလူင်းႁိူၼ်းပုၼ်ႉဢႃႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၼၢင်းယိင်းတႆး ပီႈ တီႈၶတ်းၸႂ်ၵျိူဝ်းၸႃး ႁႂ်ႈမေႃလိၵ်ႈမေႃလၢႆး။ ၵူၼ်းၸၢႆးမေႃလိၵ်ႈ ၸင်ႇပဵၼ်ၵေႃႉၸၢႆး မေႃလၢႆးၸင်ႇၵႃႈယႂ်ႇ ပိူၼ်ႈႁႂ်ႈလုၵ်ႈလၢင်းပီႈၼွင်ႉတႆး လႆႈယူႇၵၢၼ်ယူႇၵျွင်းၵၼ်လူးၼေႃႈ။ ပၼ်ႁႅင်းၸႂ်ၶႃႈ ၸႃႉၸိူဝ်းၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ၼင်ႇႁိုဝ်လုၵ်ႈလၢင်းပီႈၼွင်ႉတႆး တေလႆႈမီးပိင်ႇၺႃႇသီႇ တၢင်းႁူႉတၢင်းမေႃ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ။ ၵမ်ႇၽႃႇမၼ်းပၼ်ႇၵူႈမိူဝ်ႈၵူႈဝၼ်းၶႃႈ။ ႁဝ်းၵေႃႈလူဝ်ႇပၼ်ႇႁႃတၢင်းၶိုၼ်ႈယႂ်ႇႁဝ်း။ ပိင်ႇၺႃႇဢၼ်လႂ်ႁဝ်းဢမ်ႇပႆႇမေႃ တၢင်းလႅတ်းသႅဝ်းႁဝ်းဢမ်ႇပႆႇမီး လွၵ်းလၢႆးလွၵ်းလဵၼ်းႁဝ်းဢမ်ႇပႆႇတၼ်းၶိုတ်းပိူၼ်ႈ ႁဝ်းယႃႇယူႇလူင်ၵိၼ်လၢႆ ယူႇလၢႆၵိၼ်လူင် ဢမ်ႇပဵၼ်ပုၼ်ႈၽွၼ်းလီ ၼႂ်းပၢၼ်ၵူၼ်းႁဝ်းၶႃႈ ပီႈၼွင်ႉႁဝ်းၶႃႈ။ ၵုသူဝ်ႇလႄႈဢၵုသူဝ်ႇ ႁဝ်းၸႂ်ႉၵႂႃႇၵူႈမိူဝ်ႈၵူႈဝၼ်း မၼ်းၵေႃႈမီးသဵင်ႈၶႃႈ။ ငိုၼ်းၶမ်းၵေႃႈမိူၼ်ၼင်ႇၵၼ်ၶႃႈ။ ၼင်ႇႁိုဝ်ႁူဝ်တေဢမ်ႇႁိူတ်ႇႁၢင်တေဢမ်ႇႁႅင်ႈၶႃႈ။ ၵူႈဝၼ်းဝၼ်း ဢဵၼ်ႁႅင်းႁဝ်းမီး ႁဝ်းလူဝ်ႇႁဵတ်းႁႃမႃးထႅင်ႈ ၼင်ႇႁိုဝ်ႁဝ်းၶႃႈ တေလႆႈႁဵတ်းႁၢင်ႈသၢင်ႈပွင် ယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇၼႂ်းပၢၼ်ၵူၼ်း။ ပူႇႁဝ်း ၼၢႆးႁဝ်း ပေႃႈႁဝ်း မႄႈထဝ်ႈႁဝ်း မႄႈပႃႈပေႃႈလုင်း ယၢမ်ႈတုၵ်ႉၶယၢပ်ႇၵိၼ်း ၼင်ႇႁိုဝ်ပၢၼ်ႁဝ်း ႁဝ်းလႆႈယူႇၼႂ်းၵႄႈၵၢင် ၼမ်ႉၵေႃႈလႆ ၾႆးၵေႃႈႁိူဝ်ႈ ၼင်ႇႁိုဝ်တၢင်းငိူဝ်ႈ တေဢမ်ႇၸပ်းၸိူဝ်ႉၸပ်းၶိူဝ်းမႃး ႁဝ်းၵေႃႈၵျိူဝ်းၸႃး တႃႇဝုၼ်ႇပုၼ်ႈၽွၼ်း ႁဵတ်းႁၢင်ႈသၢင်ႈပွင် တီႈမၼ်းၽိတ်းပိူင်ႈႁိူင်းၵိူင်း မၢႆမီႈဝၢၼ်ႈမိူင်း တီႈဢမ်ႇႁိူင်းၵိူင်း ၼႂ်းၶွပ်ႇပိၺ်ႇၸသီႇလႁႃႈပႃး ၵျိူဝ်းၸႃးၵၼ်ၶႃႈ ၼုမ်ႇႁၢႆးၸၢႆးယိင်း လုၵ်ႈလၢၼ်ပီႈၼွင်ႉတႆး ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ တူင်ႉတၵ်ႉထိုင်ၵူႈတီႈၵူႈတၢင်း။ ၶွပ်ႇၶုၼ်းမုၼ်တၢင်ႇ ၵူႈၸဝ်ႈၵူႈပႃး တီႈပီႈၼွင်ႉဢမျႃးႁဝ်းၶႃႈၼေႃႈ လႆႈတူင်ႉတၵ်ႉ လႆႈတႅမ်ႈတၢင်ႇ လႆႈတွင်ႈထၢမ် တၢင်းၾဵတ်ႉပုၵ်ႉၵေႃႈယဝ်ႉ တၢင်းယူႇထုပ်ႉၵေႃႈယဝ်ႉ တၢင်းမႅတ်ႉသဵတ်ႉၸႃႇ တၢင်းလၢႆးၵေႃႈယဝ်ႉ ႁူမ်ၸူမ်းႁပ်ႉတွၼ်ႈၼေႃႈ။ ႁႂ်ႈပီႈၼွင်ႉဢမျႃး ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃႇၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၸူမ်းၸွမ်း ၸိူဝ်းၸႃႉလႆႈသိုဝ်ႉတီႈလိၼ်တီႈႁိူၼ်းတီႈယေး ၸိူဝ်းၸႃႉၽူဝ်မေး လႆႈသိုဝ်ႉၶမ်းၵၼ် ဝၼ်းမိူဝ်ႈၼႆႉ ဝၼ်းႁူဝ်ၶဝ်ႇလူး တေႃႇမႃးထႅင်ႈၼိုင်ႈၵျၢပ်ႈ ပေႃးၸေးလေး ၵႃႈႁိုဝ်ၵေႃႈယဝ်ႉ တေသိုဝ်ႉဝႆႉတိၵ်းတိၵ်းဢႃႈ။ မိူဝ်ႈလဵဝ်ၼႆႉ လႆႈ 20 ၵျၢပ်ႈပၢႆဝႃႈ။ ဢလူဝ်းလူဝ်း ပီႈၼွင်ႉႁဝ်းၶႃႈၼေႃႈ 70,000 ဢလူဝ်း 72,000 ဢလူဝ်း မိူဝ်ႈလဵဝ်ၼႆႉ တေႃႇ 1 ၵျၢပ်ႈ။ ပီႈၼွင်ႉႁဝ်းၶႃႈ တၢင်းမႄႈလိမ်းႁဝ်းၶႃႈ ႁွမ်သိမ်းပဵၼ်ၶမ်းတႅင် ပေႃးၸေးလေး ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ပိူၼ်ႈႁွမ်သိမ်း ၸဵမ်မိူဝ်ႈတႄႇၺႃးၵၼ်မႂ်ႇမႂ်ႇပုၼ်ႉၼႃႇ ၸဵမ်မိူဝ်ႈပိူၼ်ႈလႆႈတိုၵ်ႉမႃးပုၵ်ႉၸေႃႇတဵၼ်းယူႇတီႈၵျွင်းဝတ်ႉၽြႃးသိင်ၼႃႇ။ မိူဝ်ႈလဵဝ် ပိူၼ်ႈၵေႃႈၵႂႃႇပုၵ်ႉၸေႃႇတီႈမႄႈတႅင်ၵၼ် ပဵၼ်ၼင်ႇၼႆၶႃႈ။ ၸူမ်းၸွမ်းပီႈၼွင်ႉသၼ်ၵမ်ပႅင်း တီႈလႆႈမႃးပုၵ်ႉၸေႃႇၵၼ်တီႈဝဵင်းၵုမ်ၵၢမ် မိူဝ်ႈၼႆႉၵေႃႈ လႆႈထႅင်ႈမူးဢေႃႈ ပေႃးၸေးလေး ၵေႃႈၸူမ်းၼႃႇဝႃႈ တီႈလႆႈႁူမ်ႁွမ်းပွင်ဝႆႉ ၵမ်းဢိတ်းၵမ်းဢွၼ်ႇ ၵမ်းလိုၼ်းသုတ်းမႃး ၵႃႈၶၼ်တၢၼ်ႇၽူဝ်း မၼ်းၵေႃႈတေယႂ်ႇလူင်းၵႂႃႇ မၼ်းပဵၼ်ၼင်ႇၼႆၶႃႈ။ ၸိူဝ်းၸႃႉတွင်ႈထၢမ် လွင်ႈဝႃႈ ပေႃးၸေးလေး ၸေးလေးၼႆႉ မၼ်းလုၵ်ႉတီႈလႂ်မႃး ပေႃးၸေးလေး တေသပ်းလႅင်းၼႄပၼ် ဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈ။ ၸေးလေး ၸေးၵေႃႈပွင်ႇဝႃႈ ႁႂ်ႈႁူႉၸေးႁူႉၸွတ်ႇ ႁႂ်ႈမေႃလိၵ်ႈ မေႃတႅမ်ႈ မေႃႁေႃး မေႃတႃႇဝုၼ်ႇပုၼ်ႈၽွၼ်း ၶုၵ်းၶူၼ်ႉဝူၼ်ႉ လွင်ႈလင်ႇၵႃႇၵပျႃႇ ဢၼ်လႂ်ပဵၼ်ပျၢတ်ႈသၼႃႇတြႃး ဢၼ်လႂ်ပဵၼ်ဢပုမ်ႇ ၸႃႉၸိူဝ်းၼႆႉ တေမႃးၶႆႈၼႄပၼ် လုၵ်ႈလၢင်းလုၵ်ႈလၢၼ်ၼႆႉ ထိုင်ၽွင်းယၢမ်းပၢင်ပွႆး ပိူၼ်ႈတေၽတ်းၵမ်ႇၽဝႃႇဝႃႈ ၸႃႉၸိူဝ်းၼႆႉ လူဝ်ႇႁေႃးလိၵ်ႈၼႆႉ ပိူၼ်ႈတေလႆႈၽိတ်ႈပၢင်းဢဝ်ၸေးလေး။ ပေႃးၸိူင်ႉၼင်ႇၼၼ် ၸေးလႄႈလေးၼႆႉ မၼ်းပဵၼ်ၵေႃႉမဵဝ်း ဢဝ်မႃးလေႃးလေးၵၼ် ပိူၼ်ႈထိုင်ႁွင်ႉဝႃႈၸေးလေး။ ၸေးၵေႃႈပွင်ႇဝႃႈ တေလႆႈႁူႉၸေးႁူႉၸွတ်ႇၶႃႈ။ ဢမ်ႇၸႂ်ႈလႄႈဝႃႈ ၵႂႃႇသေႃႇသူၼ်းႁႂ်ႈပိူၼ်ႈတႅၵ်ႇယၢႆႈယုင်ႈယၢႆႈၵၼ် ဢမ်ႇၸႂ်ႈ။ ႁူႉၸေးႁူႉၸွတ်ႇ ႁူႉၽႅဝ်တႂ်ႈသိၼ်ႈတႂ်ႈသိူဝ်ႈပိူၼ်ႈ ယဝ်ႉၵေႃႈ ႁဵတ်းႁႂ်ႈသေႃႇသူၼ်းႁႂ်ႈပိူၼ်ႈမေႃးမႄးတႅၵ်ႇယၢႆႈ ဢမ်ႇၸႂ်ႈၼင်ႇၼၼ်။ ႁူႉၸေးႁူႉၸွတ်ႇၼႆႉ ႁူႉဝႃႈ ထၢတ်ႈတင်းသီႇ လိၼ်ၼမ်ႉလူမ်းၾႆး ပဵၼ်ၼင်ႇႁိုဝ် တႃႇဝုၼ်ႇပုၼ်ႈၽွၼ်း ပီၼႆႉပီၼႃႈ လုၵ်ႈလၢၼ်ပီႈၼွင်ႉတႆးဝၢၼ်ႈမိူင်း ၼႃႈဝၢၼ်ႈၼႃႈႁိူၼ်းၼႃႈၵၢၼ်ၼႃႈၵျွင်း တေလႆႈယူႇၵၼ်ၵႂႃႇၼင်ႇႁိုဝ် တေလႆႈမီးတၢင်းၽင်ႉသတိ လွင်ႈၽေး လွင်ႈဢီႈသင်လၢႆလၢႆ ၼၼ်ႉၼႃႇ ပိူၼ်ႈထိုင်ႁွင်ႉဝႃႈၸေးလေး။ တေလႆႈႁူႉတင်းသီႇ ၼႃႈမိူင်းပႅတ်ႇၽၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ တၢင်းၵျၢင်ႉလီၵမ်လီ တေလႆႈပဵၼ်တီႈၵူမ်ႈၵွမ်းၼွမ်းဝႆႈ တေႃႇၵူၼ်းၼႂ်းဝၢၼ်ႈ တေလႆႈပဵၼ်တီႈတႅၵ်ႇတီႈတူၺ်း တေႃႇၵူၼ်းဢမျႃးတင်းၼမ်ၼႂ်းဝၢၼ်ႈ။ ဢမ်ႇၸႂ်ႈဝႃႈပဵၼ်ၸေးလေးယဝ်ႉ ဢလူဝ်ႇ မေးၵေႃႉၼႆႉႁၢင်ႈလီႁေ ၵဝ်တေၵူတ်ႉဢဝ်မၼ်းႁေ ဢမ်ႇၸႂ်ႈ။ တေၵႂႃႇယႃႉတဝ်ႈၵဝ်း ႁႂ်ႈပိူၼ်ႈတႅၵ်ႇယၢႆႈယုင်ႈယၢႆႈ ပဵၼ်ၸေးလေး ၵႂႃႇႁေႃးဝၢၼ်ႈတႂ်ႈၵေႃႈမီးမေးထႅင်ႈၵေႃႉ ၵႂႃႇႁေႃးဝၢၼ်ႈၼိူဝ်ၵေႃႈမီးထႅင်ႈၵေႃႉ။ ပေႃးၼင်ႇၼၼ် ပိူၼ်ႈႁွင်ႉၸေးလေး။ ၸေးလေးၼႆႉ တေလႆႈမီးပိင်ႇၺႃႇၺၢၼ်ႇ တၢင်းယိူၼ်ႉၵၼ်ႈ တၢင်းၶတ်းၸႂ်ဝႃႈ ႁၼ်ပိူၼ်ႈၼႂ်းဝၢၼ်ႈ ဢမ်ႇထုၵ်ႇမေႃပေႃးၵႂၢမ်း ၽူဝ်မေးၽိတ်းမေႃးမေးၵၼ်ဝႃႈ လွင်ႈဝႃႈၸေးလေးၼႆႉ ပိူၼ်ႈလႆႈလႆႈၼႄပၼ်သဵၼ်ႈတၢင်း ႁႂ်ႈပွင်ႇၸႂ်ၼႂ်းသဵတ်ႈၸႃႇတြႃး မဵတ်ႉတႃႇတြႃး။ မၼ်းပဵၼ်ၼင်ႇၼႆၶႃႈ။ ၸေးလေးၼၼ်ႉၼႃႇ ပိူၼ်ႈႁွင်ႉဝႃႈ သီႇၼႃႈမိူင်းပႅတ်ႇၽၢႆႇ။ လေးၼႆႉ လုၵ်ႉတီႈၵႂၢမ်းမၢၼ်ႈမႃး တိတ်ႉ ၼိတ်ႉ တူင်ႇ လေး ငႃး ၶျွၵ်ႉ ၶုၼ် သိတ်ႉ ၵူဝ်း သႄႇ ၼႃႇ ပီႈၼွင်ႉႁဝ်းၶႃႈ။ ၵႂၢမ်းမၢၼ်ႈတီႈပိူၼ်ႈတွၵ်ႇၵၼ် တီႈပဵၼ်ၼၢင်းပၢတ်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လေးၼႆႉၵေႃႈ လုၵ်ႉတီႈသီႇမႃး ပီႈၼွင်ႉႁဝ်းၶႃႈ။ သီႇၼႃႈမိူင်း ပဵၼ်ၼင်ႇၼႆၶႃႈ။ သပ်းလႅင်းပၼ်ဢဝ်ၼႃႈ ပီႈၼွင်ႉႁဝ်းၶႃႈ တၢင်းမိူင်းၽၢင် တီႈလႆႈတွင်ႈထၢမ်ၵၼ်ၶဝ်ႈမႃး။ ပၢႆပေႃးၸိူဝ်းၸႃႉတွင်ႈထၢမ် ၵႃႇထႃႇၵျုၵ်ႈမုၼ်းၼႆႉ မၼ်းပဵၼ်ၼင်ႇႁိုဝ် ပေႃႈၸေးလေး တီႈပေႃႈၸေးလေးၶဝ် ၵျုၵ်ႈမုၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ၵမ်းတေသပ်းလႅင်းၼႄပၼ်ၶႃႈ ပီႈၼွင်ႉႁဝ်းၶႃႈ။ ၵႃႇထႃႇတူဝ်တႅမ်ႈ တေတႅမ်ႈလူင်းဢၢင်းၼႆႉ ဢမ်ႇၸႂ်ႈဝႃႈ ၽႂ်လႂ်တေတႅမ်ႈၵေႃႈလႆႈ ပီႈၼွင်ႉႁဝ်းၶႃႈၼေႃႈ။ တေလႆႈတူၺ်းၶိင်ႇၼႃႇလီႇ ၵွင်မွင်းယၢမ်းဝႃႈ လိူၼ်မႂ်ႇတေလူင်းလႆႈဝၼ်းလႂ် တေတႅမ်ႈ တေၵိၵ်း တေၵဵၼ် တေႁဵတ်းပဵၼ်လႅမ်ႈတဵၼ်းလႆႈဝၼ်းလႂ် ၵႃႇထႃႇတူဝ်တႅမ်ႈ။ လွင်ႈတႅမ်ႈလွင်ႈလူင်းဢၢင်းၼႆႉၵေႃႈ လူင်းၽိတ်းၵေႃႈဢမ်ႇလႆႈၶႃႈ။ ဢထိပ်ႉပႄႇတီႈပွင်ႇ ႁဵတ်းၵႂႃႇႁဵတ်းမႃး ပေႃးၵူၼ်းမေႃလူင်းၵေႃႈ ပဵၼ်ၵူၼ်းယွင်ႇၶႃႈ၊ ယွင်ႇတၢင်းၵူၼ်းႁဵတ်းလႄႈ ယွင်ႇတၢင်းၵူၼ်းၵူဝ်းၵႂၢႆႇ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃး ၵႃႇထႃႇၼႆႉ တီႈႁဝ်းတေလွတ်ႈ တေၵျုၵ်ႈတေမုၼ်းၼႆႉ ၽႂ်လႂ်တေၵျုၵ်ႈတေမုၼ်း တေလွတ်ႈၵေႃႈဢမ်ႇလႆႈ ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈ။ တေလႆႈၽူႈမီးဝႃႇသၼႃႇၵၢမ်ႇ ၸတႃႇဝႃႇသၼႃႇပႃႇရမီႇ တီႈႁိူဝ်ႈႁိူင်းပိူင်းသႂ် ၸင်ႇၵွႆႈၵျုၵ်ႈမုၼ်းလႆႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉဝဵင်းၵဵင်းမႆႇၶႃႈ တီႈလႆႈတွင်ႈထၢမ်ၵၼ်ၶႃႈ ပေႃႈၸေးလေး မိူဝ်ႈၽုၵ်ႈ တေၵႂႃႇပုၵ်ႉၸေႃႇမႃးဝႆႉထႅင်ႈဢေႃႈ။ တေတႆႈၵၼ်ဢဝ်ၸူၵ်ႈဢဝ်လၢပ်ႈ တေတႆႈလိူၼ်လပ်း လိူၼ်မႂ်ႇတေတႆႈဢဝ်ဢေႃႈ လိူၼ်လပ်းတေတႆႈပႅတ်ႈ ၵႂႃႇပုၵ်ႉၸေႃႇလႆႈၶႃႈ ဝဵင်းၵဵင်းမႆႇ။ ပေႃးပဵၼ်တီႈၵၢၼ်တီႈၵျွင်း ပုၵ်ႉၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင်ႇ ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼိူဝ်သုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ် ၶိုင်ပွင်ပၼ်ယဝ်ႉဢေႃႈ။ ပီႈၼွင်ႉတၢင်းႁၢင်လူင် သၼ်ပူ လူၺ်ႈၼွင်ၵႅဝ်ႈ ၵႂႃႇပုၵ်ႉၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ၵႂႃႇပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်း ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းဢေႃႈ။ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ။ တီႈႁိူၼ်းပေႃႈၼွႆႉပၼ်ၶႃႈ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈၼႃႈ တီႈသႅင်ႇၵႃႇၽီႇ တီႈၵျွင်းၸွမ်တွင်း ဢမ်ႇလႆႈၽိတ်းပၢင်း ၵႂႃႇဝႆႈပၼ်ယဝ်ႉ။ ၶွင်တႄႉတႄႉ ၵႃႇထႃႇတူဝ်တႅမ်ႈ တူဝ်ၵျုၵ်ႈတူဝ်မုၼ်းတႄႉတႄႉ ၵႂႃႇပုၵ်ႉၸေႃႇတီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ်ႇဢေႃႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်ၼႆႉၶႃႈဢေႃႈ။ ပီႈၼွင်ႉတၢင်းလွႆတဝ်ႈ တၢင်းႁွတ်ႇ ၵႂႃႇတီႈႁွတ်ႇ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ၸိူဝ်းၸႃႉယူႇတၢင်းလင်လွႆဢိၼ်းထၼူၼ်း ၸႃႉၸိူဝ်းၼႆႉၶႃႈ။ တေၵႂႃႇတီႈမႄႈၸႅမ်ႇၵေႃႈလႆႈၶႃႈ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလႄႈ ပုၵ်ႉၸေႃႇလႆႈ တီႈၼၼ်ႈၶႃႈ တီႈပိူၼ်ႈၶၢႆၶဝ်ႈၽၵ်းၼၼ်ႉၼေႃႈ။ မိူဝ်ႈၼႆႉပဵၼ်ၵျႃႇသပတေး ဝၼ်းၽတ်း တီႈ 7 ၼႂ်းလိူၼ်ႁူဝ်တီႈ 5 ၶွင်ပီႈၼွင်ႉထႆးလႄႈ ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 6 လွင်ႈ 6 ၶမ်ႈ ၶီႇႁိူဝ်ႈၶမ်းၵႂႃႇၵႃႉ 6 ပၼ်ႇၶိုၼ်ႈ ပဵၼ်ဝၼ်းလီဝၼ်းထုၼ်း မဝ်ႇၵႃႉ ႁူပ်ႉထူပ်းၺႃး ပဵၼ်ဝၼ်းႁူဝ်ၶဝ်ႈ ဢလူဝ်ႇလူဝ်ႇလူဝ်ႇ တေႃႇငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေးၵၼ် လႆႈသိုဝ်ႉသႅင်သိုဝ်ႉၶမ်း တီႈလိၼ်တီႈႁိူၼ်းတီႈယေး လႆႈၶီႇလူတ်ႉလႃးၵႃးၶီႇၵၼ်ၶႃႈ မိူဝ်ႈၼႆႉ။ ၵူၺ်းၼႃႇဝႃႈ မိူဝ်ႈၼႆႉ တၢင်းတိမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၼၢင်းယိင်း မိူဝ်ႈၼႆႉ ၼႆႉ ဢမ်ႇလီတႄႇၸႃႉတႄႇၼႃႈႁိူၼ်း ႁပ်ႉၵိၼ်ၸၢင်ႈ ၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ၊ ၸိူဝ်းၸႃႉပဵၼ်ၼၢင်းယိင်း ၼၢင်းယိင်းတႄႇၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈ ႁပ်ႉလုၵ်ႈၵိၼ်ၸၢင်ႈပဵၼ်ၼၢင်းယိင်း ပၢႆဢမ်ႇပေႃးၽီၵိၼ်ၵူၼ်း ၵူၼ်းလႄႈၵူၼ်းၼင်ႇၵၼ်ၶႃႈ။ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဝဵင်းၵေႃႉတႆးသေလီ တေသုတ်းၶၢႆႉမႃးယူႇႁိူၼ်းလဵဝ် ဝဵင်းလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မၼ်းတေႁဵတ်းႁႂ်ႈၼႃႈၵၢၼ်ၸဵဝ်းလူႉသုမ်းမႃး မႃးယႃႉတဝ်ႈၵဝ်း ၵူတ်ႉဢဝ်ၽူဝ်ဢဝ်မေးၵၼ်ဝႃႈ ယႃႉတဝ်ႈၼႃႈႁိူၼ်းတႃယေး ႁဵတ်းႁႂ်ႈပီႈၸေးတူၵ်းတၢင်းလူႉသုမ်းမႃး ၼၼ်ႉၼေႃႈ။ လွင်ႈၵူၼ်းမိူဝ်ႈၼႆႉ လီငိူင်ႉဝႄႈ ပီႈၼွင်ႉႁဝ်းၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆပဵၼ်ပုၼ်ႈၽွၼ်းလီ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈ လူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်တေတွၼ်းၵႂႃႇၼႃႈ ႁူပ်ႉထူပ်းၺႃး 6 ၶမ်ႈ 6 ပၼ်ႇၶိုၼ်ႈ 6 ၶမ်ႈ ၶီႇႁိူဝ်းၶမ်ၵႂႃႇၵႃႉ ၽွၼ်းလီၽွၼ်းၵျႃႉ ၽႃႉတီႈသႅင် ၶိတ်းတူၵ်းသႂ်ႇၼင်ႇပၢတ်ႈႁႃႈပႃး ႁူပ်ႉထူပ်းၺႃးဝၼ်းလီ ၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ်ယႃႉတဝ်ႈၵဝ်ႇ တေႃႇတင်ႈတႄႇၸႃႉ ႁဵတ်းႁႅၵ်ႈၵေႃႇတင်ႈ ပူၵ်းတင်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 23 ၸိုဝ်ႈဝႃႈ တေႇသၼ်ႇထိယၢမ်း ယၢမ်းပဵၼ်မင်ႇၵလႃႇတႃႇ ၽုၺ်ႇသႅင်ၵႃႉၶၢႆ ၶူဝ်းၵုၼ်ႇ လွင်ႈႁၢင်ႈၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး သိူဝ်ႈၵူၼ်မၢၵ်ႇ ႁူဝ်ၶႅပ်းတိၼ် မုၼ်ၽွင် သၼပ်ႉၶႃး ၼမ်ႉႁွမ် ဢလေႇလေႇလူဝ်ႇ ၶႅမ်ႉၼႃႇလွင်ႈၼႆႉ။ ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႈ 66 ပၼ်ႇၶိုၼ်ႈ ၸိုဝ်ႈသႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇ ဢဝ်ၶူဝ်းၵုၼ်ႇတူင်ႉၼိုင် ၶႅမ်ႉၼႃႇ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ ပဵၼ်ဝၼ်းမႁႃႇသရေႃးၵ ၽူႈယႂ်ႇၵူၼ်းလူင် လုၵ်ႉတၢင်ႇတီႈတၢင်ႇလႅၼ် မႃးလႄႇမႃးၸႂ်းႁဝ်း ၽၢၵ်ႇပိူၼ်ႈသိုဝ်ႉၸူၵ်ႈသိုဝ်ႉလၢပ်ႈမႃးပႃး ၶႅမ်ႉလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇ ႁူဝ်ၶႅပ်းတိၼ် လွင်ႈၼႆႉၵေႃႈလႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉလႆႈလီၶႃႈ။ မိူဝ်ႈၼႆႉဝၼ်းႁူဝ်ၶဝ်ႈ သိုဝ်ႉသတ်းလဵင်ႉၵေႃႈလႆႈလီၶႃႈ။ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်း လႆႈလီၼႃႇၶႃႈ။ တေၸႃႉဢဝ်သတ်းၶဝ်ႈၶွၵ်ႈၶဝ်ႈလဝ်ႈၵေႃႈ တႆႈလၢတ်ႈတႃႇသေႇ လုၵ်ႈလၢင်းလုၵ်ႈလၢၼ် ပဵၼ်ပွၵ်ႈမႃးႁိူၼ်းမႃးယေး မႃးယူႇမႃးၸႂ်း တေႃႇပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ၶၢႆႉတီႈယူႇတီႈၵိၼ်ၸႃႉ ၸိူဝ်းၼႆႉ ယႃႇပေလိုမ်းၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တႆႈလၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ ဝႆႈၽြႃးၵၢင်ၶမ်ႈၵၢင်ၼႂ် ၽုၺ်ႇသႅင် ၶျႃႉၶူဝ်းၵုၼ်ႇ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ပႃႇၼႃႇသႅင် တႆႈလၢတ်ႈတႃႇသေႇ 16 လႅမ်ႈ ဝၢႆႇၼႃႈဢွၵ်ႇ ၽၢႆႇသၢႆႉမိုဝ်း ပၵ်းလူင်းတီႈၼႃႈလိၼ်မိူင်းၼၼ်ႉၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ၽိတ်ႈပၢင်းမိူဝ်းဝႆႉပၼ်ၸေႇၸုင်ႇယဝ်ႉ ၵွၼ်ႇတေႃႇတေႃႇဢေႃႈ တေလႆႈၵႂႃႇၵၢတ်ႇၵႂႃႇၵျႃႉၵၼ်ၼေႃႈ။ ၵႂႃႇပူႇၸေႃႇလႆႈဢေႃႈၶႃႈ တီႈသႅင်ၵႅတ်ႇၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပူႇၸေႃႇၵူဝ်းၵႆႇလႆႈ တီႈဝၢၼ်ႈမႄႈၼႃး တီႈသႅင်ၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ဢေႃႈ ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းတႃႈတွၼ်းၶႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ပူႇၸေႃႇတီႈၼၼ်ႈဢေႃႈ။ ပီႈၼွင်ႉတၢင်းဝၢၼ်ႈမႂ်ႇ မွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်ႇလူင် ပီႈၼၢင်းၶၼ်ၵႅဝ်ႈ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ပူႇၸေႃႇၵူဝ်းၵႆႇလႆႈ တီႈသႅင်ၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆပပ်ႉလိၵ်ႈ ပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်း လိူၼ် 6 လွင်ၼႆႉၶႃႈ မီးဝၼ်းမိူဝ်ႈၼႆႉ ၵျႃႇသပတေး ဝၼ်းၽတ်း တီႈ 7 လိူၼ် 6 လွင် 6 ၶမ်ႈ ၶီႇႁိူဝ်းၶမ်ၵႂႃႇၵႃႉ 6 ပၼ်ႇၶိုၼ်ႈ။ ဝၼ်းၸၼေႇ ဝၼ်းသဝ် တီႈ 9 လိူၼ် 6 လွင် 8 ၶမ်ႈ ဝၼ်းသိၼ်ဝၼ်းၽြႃး။ တၼင်းၼူၺ်ႇ ဝၼ်းတိတ်ႉ တီႈ 10 လိူၼ် 6 လွင် 9 ၶမ်ႈ။ တၼင်းလႃႇ ဝၼ်းၸၼ် တီႈ 11 လိူၼ် 6 လွင် 10 ၶမ်ႈ။ ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 12 လိူၼ် 6 လွင် 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ ၵျႃႇသပတေး ဝၼ်းၽတ်း တီႈ 14 လိူၼ် 6 လွင် 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ပဵၼ်ဝၼ်းႁူဝ်ၶဝ်ႈပႃး။ ယဝ်ႉၵေႃႈ လိူၼ် 6 တေၵႂႃႇလပ်း ႁူပ်ႉထူပ်းၺႃး ဝၼ်းၸၼေႇ ဝၼ်းသဝ် တီႈ 16 လိူၼ် 6 လွင် 15 ၶမ်ႈ။ လိူၼ်ၵူပ်ႉလပ်းၵိၵ်ႉၶႃႈ လပ်း 15 ၶမ်ႈ။ ဝၼ်းၸၼေႇ ဝၼ်းသဝ် တီႈ 19 ၼၼ်ႉ တႆႈ ၵၼ်တေႃႇတေႃႇ ဝၼ်းသဝ် တီႈ 16 ၼၼ်ႉၶႃႈ တႆႈပႅတ်ႈၵၼ် ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇလႄႈ တႆႈဢဝ်ၶိုၼ်း ဝၼ်းဢၢင်ႇၵႃႇ တီႈ 19 လိူၼ် 7 မႂ်ႇၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ ဢၵူႈမႃးပူႇၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ၸိၼ်ႉၸႅင်ႉၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပူႇၸေႃႇတီႈၼၼ်ႈ ၼၼ်ႉၶႃႈ။ ပီႈၼွင်ႉတၢင်းမိူင်းပွၵ်ႉ သၼ်ယွမ်သၢမ်ပူ သႅၼ်ႁႆမႁႃႇထၢတ်ႈဢေႃႈ မိူဝ်းပူႇၸေႃႇတီႈသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ၶႃႈဢေႃႈ။ ပေႃးယူႇၼႂ်းဝဵင်းဝဵင်းႁႅင်ၶႃႈ ပူႇၸေႃႇလႆႈတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆႈတႆး တီႈသႅင်ႇမႂ်ႇႁိူၼ်းမႂ်ႇပိူၼ်ႈၼၼ်ႉၶႃႈ မိူဝ်းပူႇၸေႃႇတီႈၼၼ်ႈဢေႃႈ။ ပီႈၼွင်ႉမႄႈသၢႆတႃႈၶီႈလဵၵ်းၶႃႈ ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉၶႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၽယွင်းလၽွႆႇ တီႈတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁူၺ်ႈၶႆႈ သၼ်ၵွင် ပီႈၼွင်ႉမႄႈၸၼ် ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇ တေၵႂႃႇတီႈႁိူၼ်းပႃႈဢူႇရႆးၵေႃႈလႆႈ ဢမ်ႇၼၼ် တေမႃးတီႈဝၢၼ်ႈလူင် တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶဝ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈၶႃႈဢေႃႈ။ မိူဝ်ႈၽုၵ်ႈလူး ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ လႆႈဢေႃႈ။ ယွၼ်းလိူဝ်ၵိၼ်ၼမ်ႉၼိုင်ႈၵႅပ်ႉၼိုင်ႈၶႃႈ။ သျႄးပၼ် ၼဵၵ်းတိတ်းတၢမ်း ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ၶႃႈ ဝၼ်းၼႆႉ မႂ်ႇသုင်ၶႃႈ။ ၶႃႈ ဝၼ်း လူတ်ႉဢွၵ်ႇၶႃႈ။ လူတ်ႉဢွၵ်ႇၶႃႈဝႃႈ ဝၼ်းၵိူတ်ႇဝၼ်းဢင်းၵၢၼ်းၶႃႈဝႃႈ။ ၵႂႃႇဢဝ်ဝၼ်းထီႉ 11 ၶႃႈ ပူၼ်ႉဝၼ်းဢင်းၵၢၼ်းၼေႃႈ။ ၸၼ်ၼင်ႇလႃႇ ဝၼ်းၸၼ်ထီႉ 11 ၼႃႇ။ ဝၼ်းထီႉ 11 ၼၼ်ႉၼႃႇ ဢဝ်သီယၢင်ႇၶႃႈ။ ဢဝ်သီလႅင် လႅင်ယူဝ်းယူဝ်းလႆႈ သွမ်ႇယူဝ်းယူဝ်းလႆႈၼေႃႈ။ လႅင်ယူဝ်းယူဝ်း သွမ်ႇယူဝ်းယူဝ်း ပေႃးပဵၼ်လႆႈၼႆ ႁႂ်ႈပဵၼ်လႅင်ယူဝ်းယူဝ်း ၶႅမ်ႉၼႃႇၶႃႈ ၼၢမ်ႇၵူၼ်းၵေႃႉၼႆႉၼေႃႈ။ ဢေႃႈၶႃႈ။ သီဢိုၼ်ႇၼႆႉ လႆႈၶႃႈၼေႃႈ။ သီ ယႃႇပေၸႂ်ႉသီၶၢဝ်သီလိူင် ၸိူဝ်းၼႆႉ ယႃႇပေၸႂ်ႉၼေႃႈ။ သီၶၢဝ်သီလိူင် ယႃႇပေၸႂ်ႉ။ ၼၢမ်ႇၼင်ႇပၢတ်ႈၼိုင်ႈၵေႃႈ ပဵၼ်သီလႅင်ၼေႃႈ၊ ၼင်ႇပၢတ်ႈသွင်ၵေႃႈ ပဵၼ်သီသွမ်ႇ ၸိူဝ်းၼႆႉၼေႃႈ။ ဢေႃႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ သႃႇထု ယိၼ်းလီၶႃႈ။ ႁႄႇလူဝ်ႇၶႃႈ ပီႈ ဢေႃႈ ဝႃႈႁိုဝ်ၶႃႈ။ ၶႃႈဝႃႈ ၶႃႈပဵၼ်လုၵ်ႈဝၼ်းၸီႉဢေႃႈၶႃႈ တေၶႂ်ႈၽုၵ်ႇၶူဝ်းဝၼ်းၽုၵ်ႈဢေႃႈ။ ၸွင်ႇတေပဵၼ်ဝၼ်းႁူၺ်ဢႃႈၶႃႈၼႃႇ ၶႃႈဝႃႈၼႆဢႃႈ။ လႆႈ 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 လႆႈၶႃႈ ၽုၵ်ႇလႆႈၼႃႇ လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႇ။ ဢေႃႈၶႃႈ ဢေႃႈၶႃႈ။ ယူႇတၢင်းလႂ်လႃႇ။ ၶႃႈယူႇမႄႈႁၢင်ႈၸဝ်ႈ။ မႄႈၼႃႉ ပူႇၸေႃႇတဵၼ်းတီႈလႂ်ၼႆႉ ပီႈၼွင်ႉမႄႈၼႃႉၼႆႉ။ ၶႃႈၵႆႉၵႂႃႇပူႇၸေႃႇၼမ်ႉမေႃႇသဝႃးၶႃႈ။ ဢေႃႈ တီႈၼမ်ႉမေႃႇသဝႃးၼေႃႈ။ ၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ မႂ်ႇသုင်ၶႃႈ။ မၢဝ်ႇၶီမၢဝ်ႇငဝ်း မၢဝ်ႇထုၵ်ႇၼီႈ မၢဝ်ႇၼႃႈဢမ်ႇၵီႈ မၢဝ်ႇလွင်ႈသုမ်း မၢဝ်ႇၵူၼ်းၵုမ်းပဵၼ် မၢဝ်ႇလႅၼ်သၢဝ်း မၢဝ်ႇၵႆႉၶႆႈၼၢဝ် မၢဝ်ႇႁႅင်းဢုၼ်ႇ မၢဝ်ႇသိူဝ်းမၢဝ်ႇမူၼ်ႈ မၢဝ်ႇၼႂ်းပွႆး မၢဝ်ႇၵျေႃႇၵူၺ်းပဵၼ် မၢဝ်ႇထီႇၼႄႇ မၢဝ်ႇမီးလိၵ်ႈၶဵဝ်ႈ မၢဝ်ႇလဵၼ်ႈၸူး မၢဝ်ႇဢူမ်ပူပဵၼ် မၢဝ်ႇပၢၵ်ႇလႅင် မၢဝ်ႇၸၢင်ႈၶႅၼ်ႇပဵၼ် မၢဝ်ႇသၢဝ်ၸၢင်ႈ မၢဝ်ႇဢွၵ်ႇတၢင်းပဵၼ် မၢဝ်ႇႁႃငိုၼ်းတီႈၵႆ မၢဝ်ႇသူပ်းၵႂၢမ်းၼမ် မၢဝ်ႇမဝ်းလဝ်ႈ မၢဝ်ႇၶႂ်ႈမီးၶဝ်ႈ မၢဝ်ႇႁဵတ်းၼႃး မၢဝ်ႇလမ်းသေႃးပဵၼ် မၢဝ်ႇတီႈႁႆႈ မၢဝ်ႇၸႂ်လမ်းၼႃႈတူႇ မၢဝ်ႇၼႃႈႁူၸႂ်ပိတ်း မၢဝ်ႇသူပ်းဝိတ်ႉငၢၼ်းၶႃႈ မၢဝ်ႇၸႂ်ၼမ် မၢဝ်ႇၽူႈယိင်းၵူဝ် မၢဝ်ႇမေႃလၢတ်ႈၶေႃၽူႈယိင်းပိုင်ႈ မၢဝ်ႇလိူၵ်ႈသဵတ်ႇမေႃၸၢင်ႈႁႃမေး ၶီႈၶီႈထဝ်ႈယဝ်ႉလၢႆ မၢဝ်ႇမီးတၢင်းဢၢႆ မၢဝ်ႇၶီႈယႃႈ မၢဝ်ႇၼွၼ်းလုၵ်ႉလႃႉ မၢဝ်ႇၵူၼ်းၶၢၼ်း မၢဝ်ႇၽႃႈၵၢၼ်ႉပဵၼ် မၢဝ်ႇယွင်ႇသႄႇ မၢဝ်ႇၸႂ်ၶႅင်ပဵၼ် မၢဝ်ႇၸႂ်ႁတ်း မၢဝ်ႇသၢၼ်ၶတ်းပဵၼ် မၢဝ်ႇၼူၵ်ႉတိုဝ်ႉ။ ၸိူဝ်း မၢဝ်ႇမုၼ် မၢဝ်ႇၼႂ်းပွႆး မၢဝ်ႇၵျေႃႇၵူၺ်း ပဵၼ်မၢဝ်ႇထီႇၼႄႇ။ မၢဝ်ႇမီးလိၵ်ႈၶဵဝ်ႈ မၢဝ်ႇလဵၼ်ႈၸူး မၢဝ်ႇဢူမ်ပူ ပဵၼ်မၢဝ်ႇပၢၵ်ႇလႅင်။ မၢဝ်ႇၸၢင်ႈၶႅၼ်ႇ ပဵၼ်မၢဝ်ႇသၢဝ်ၸၢင်း မၢဝ်ႇဢွၵ်ႇတၢင်း ပဵၼ်မၢဝ်ႇႁႃငိုၼ်းတီႈၵႆ။ မၢဝ်ႇသူပ်းၵႂၢမ်းၼမ် မၢဝ်ႇမဝ်းလဝ်ႈ မၢဝ်ႇၶႂ်ႈမီးၶဝ်ႈ မၢဝ်ႇႁဵတ်းၼႃး မၢဝ်ႇလမ်းသႃး ပဵၼ်မၢဝ်ႇတီႈႁႆႈ။ မၢဝ်ႇၸႂ်လမ်ၼႃႈတူႇ မၢဝ်ႇၼႃႈႁူဝ်ၸႂ်ပိတ်း မၢဝ်ႇသူပ်းဝိတ်းငၢၼ်းၶႃႈ။ မၢဝ်ႇၸႂ်ၼမ် မၢဝ်ႇၽူႈယိင်းၵူဝ် မၢဝ်ႇမေႃလၢတ်ႈၶေႃ ၽူႈယိင်းမိူဝ်း။ မၢဝ်ႇလိူၵ်ႈသဵတ်ႇ မေႃၸၢင်ႈႁႃမေး ၶီႈၶီႈထဝ်ႈယဝ်ႉလၢႆ။ မၢဝ်ႇမီးတၢင်းဢၢႆ မၢဝ်ႇၶီႈယႃႈ မၢဝ်ႇၼွၼ်းလုၵ်ႈလႃႈ မၢဝ်ႇၵူၼ်းၶၢၼ်ႉ မၢဝ်ႇၽႃႈၵၢၼ်ႉ ပဵၼ်မၢဝ်ႇယွင်ႇသႅင်။ မၢဝ်ႇၸႂ်ၶႅင် ပဵၼ်မၢဝ်ႇၸႂ်ႁတ်း မၢဝ်ႇသၢၼ်ၶတ်း ပဵၼ်မၢဝ်ႇၼူၵ်ႉတိုဝ်ႉ။ မၢဝ်ႇၼႃႈထိုဝ် ပဵၼ်မၢဝ်ႇၸႂ်ၼိုၵ်း မၢဝ်ႇၶဝ်ႈသိုၵ်း ပဵၼ်မၢဝ်ႇၸႂ်ႁၢႆႉႁတ်းႁၢၼ်။ မၢဝ်ႇတၢၼ်ႇပၢၼ်လႂ်ၵေႃႈ ဢီးလူ ႁဝ်းဢမ်ႇဝႃႈသူ ၽူႈၸၢႆးတိူဝ်း။ ပေႃးဢမ်ႇလိူၵ်ႈၵူဝ်လႆႈထူပ်းၺႃး ဝၢႆးမႃးၵေႃႈၶိုၼ်းလႅင်း။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်မုၼ်တၢင်းၵၼ်တေႃႇတေႃႇၶႃႈ။ ပိူၼ်ႈလၢတ်ႈဝႃႈ ယူႇတၢင်းမႄႈႁၢင်ႉ ႁဝ်းသမ်ႉဝႃႈ ယူႇတၢင်းမႄႈၼႃႉ ဢလူဝ်ႇလူဝ်ႇလူဝ်ႇ ၼၼ်ႉၼေႃႈ။ ႁူၵူၼ်းထဝ်ႈမၼ်းပဵၼ်ၼင်ႇၼႆၶႃႈ။ လၢတ်ႈပၼ်မွင်ပွၵ်ႈ မၼ်းၵေႃႈ ပိူင်ႈၵႂႃႇၵၼ်တေႃႇတေႃႇၶႃႈ။ ပီႈၼွင်ႉတၢင်းမိူင်းၽၢင် ပီႈၼွင်ႉႁဝ်းၶႃႈၼေႃႈ၊ ပီႈၼွင်ႉတၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇၶႃႈ၊ ဝဵင်းၵဵင်းႁၢႆး ၵႂၢင်ႈယႂ်ႇ တၢၼ်ႇလႂ် ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ မႃးတီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇ သၢမ်ထပ်း သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆး တလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ် တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၵႂႃႇပုၵ်ႈၸေႃႇတီႈၼၼ်ႈၶႃႈ။ မႄႈသူၺ် လွႆဝႃးဝီး လွႆၸၢင်ႉ ၸေႉၸုင်ႇယဝ်ႉၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉဢေႃႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီး ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်းပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပဵတ်ႉၸေႇ ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၸိူဝ်းၸႃႉတေတႆႈဢဝ်ၸူၵ်ႈဢဝ်လၢပ်ႈ ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ်တေမီးၸူၵ်ႈမီးလၢပ်ႈ ၵႂႃႇတၢင်းလႂ်ပႆတၢင်းလႂ် ၼင်ႇႁိုဝ်ပိူၼ်ႈတေဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း လူင်းဢလၢင်းလွင်ႈလႂ် ၼင်ႇႁိုဝ်တေမီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်းတႃႇတီႈတေတုၵ်းယွၼ်း သူးတွင်းထိုင် ဢထိၵ်ႉထၢၼ်ႇၵူဝ်းၵႂၢႆး ၽႂ်ၸပ်းတဵၼ်းတႆႈလႆႈ ၶိုၵ်ႉၶႅမ်ႉလီၼႃႇ ၵျႃႇသပတေး ဝၼ်းၽတ်းတီႈ 14 တီႈတေထိုင်ၼႆႉၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းလႄႈ ၸိူဝ်းၸႃႉၼွင်ႇတႃႉမႆႈၸႂ်ၸွမ်းၼႃႈ ၼႂ်းပီၵေႃးၸႃႇ 1388 ၶု ပီမႃႉၼႆႉၵေႃႈ ၽူႈပဵၼ်ပီမႃႉၶၢမ်ႇၵေႃႈၵိူတ်ႇ ပီၼူၵေႃႈၵိူတ်ႇ ပီမႃႉၵေႃႈၵိူတ်ႇ ပီပၢင်တၢႆးၵေႃႈၵိူတ်ႇ ပီၵႆႇ လုၵ်ႉဝၼ်းတၼင်းၼူၺ်ႇ ဝၼ်းတိတ်ႉ ပွၵ်ႈတေႃႇႁူး ဝၼ်းပုတ်ႉ တၢင်းၵၢင်ဝၼ်းၵၢင်ၶိုၼ်းလႄႈ ဝၼ်းသွၵ်ႉၵျႃႇ ဝၼ်းသုၵ်း ၸႃႉၸိူဝ်းၼႆႉၶႃႈ။ ၽူႈလႂ်ၸဝ်ႈလႂ်ပႃးလႂ်ၵေႃႉလႂ်ၵူၼ်းလႂ် ပွင်ႇၸႅင်ႈလႅင်းၼႂ်းၵၢမ်ႇၸတႃႇဝႃႇသၼႃႇ တူဝ်ၸဝ်ႈၵဝ်ႇၵေႃႉလဵဝ် ႁဵတ်းႁိုဝ်လႃႇၼႆႉႁဝ်းၼႆႉ ၵမ်ႈၵွမ်ႈယူႇလီ 3 ဝၼ်းလီ 4 ဝၼ်းၵေႃႈၶႆႈ ၵမ်ႈၵွမ်ႈလႆႈ ၵမ်ႈၵေႃႈတူၵ်းတၢင်းလူႉသုမ်း မၼ်းပဵၼ်ၼင်ႇၼႆၶႃႈ။ ထိုင်လိူၼ်လပ်းမႃး ပိူၼ်ႈလႄႇၵၼ်ၵူဝ်းၵႆႇတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း ပိူၼ်ႈလႄႇၵၼ်တႆႈပႅတ်ႈ ဢၢပ်ႇပႅတ်ႈ ၼႂ်းဝၼ်းလိူၼ်လပ်း လိူၼ်ႁူၵ်းတေလပ်း ၸၼေႇ ဝၼ်းသဝ် ထီႉ 16 လိူၼ်ႁူၵ်းလွင်ႈ 15 ၶမ်ႈ လိူၼ်ၵူပ်းလပ်းၵိၵ်ႈ ပီႈၼွင်ႉႁဝ်းၶႃႈ တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ တေပဵၼ်ပုၼ်ႈၽွၼ်းလီၼႃႇၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇလႆႈၶႃႈ။ ၼႂ်းဝဵင်းလမ်းပၢင်း တီႈသႅင်ႇမႄႈပႃႇမႃႇလီႇ ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်း ႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ တၢင်းမိူင်းထႆးပွတ်းၵၢင်ဢေႃႈ။ ၵႂႃႇပုၵ်ႈၸေႃႇတီႈလႂ် ဢမ်ႇတၼ်းလႆႈထုၵ်ႇၼင်ႇ တၢင်းမီး တၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိၼ်းၶၢဝ်သႂ် ၵႂႃႇပုၵ်ႈၸေႃႇတီႈလႂ်ၵေႃႈ ဢမ်ႇတၼ်းၶိုတ်း ဢမ်ႇတၼ်းထုၵ်ႇၼႆၵေႃႈ ဢႃႇၵူဝ်း ယွၼ်းတၢင်းမဵတ်ႉတႃႇတြႃး ၵျူဝ်းၸႃး ပွင်ႇၸႅင်ႈလႅင်းပၼ် တီႈမၢႆၽူင်း ၶၢဝ်ပွတ်ႇၸေႇတီႇပၢၼ်ၵဝ်ႇလႆႈ မိူဝ်းၽုၺ်ႇၵႂၢမ်းၵေႃႈလႆႈ ဢမ်ႇၼၼ်ၵေႃႈ တႄႇဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၼႂ်းၵႄႈၵၢင်ၼႆႉၶႃႈၼေႃႈ။ ၶွပ်ႈၶုၼ်မုၼ်တၢင်ႇ ၵျေးၸူးယႂ်ႇယႂ်ႇၼမ်ၼမ် ဢွၼ်တၢင်းဝႆႉၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းၶုၼ်ယူမ်ဢေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႈၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈ ၽူင်းမိုဝ်းထိုဝ်ၼၼ်ႉၶႃႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵွင်းမုင်ႈမိူင်း မႃးပုၵ်ႈၸေႃႇတီႈႁူၺ်ႈၽႃ တီႈႁိမ်းထမ်ႈပႃ တီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ။ ဢမ်ႇၼၼ် ပီႈၼွင်ႉၵွင်းမုင်ႈမိူင်း တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ မႃးပုၵ်ႈၸေႃႇၼႂ်းဝဵင်းပၢင်မၢၵ်ႇၽႃလႆႈၶႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မီးတင်းၵႃႇထႃႇတူဝ်တႅမ်ႈ ယႃႇ ၵႃႇထႃႇတူဝ်ၵျုၵ်ႈတူဝ်မုၼ်းၶႃႈ။ ပေႃးၸိူင်ႉၼင်ႇၼၼ် ၵႃႇထႃႇတူဝ်တႅမ်ႈ မွင်တီႈမွင်တၢင်း မွင်ၸဝ်ႈမွင်ပႃးၵေႃႈလႆႈယူႇၶႃႈ။ ၵူၺ်းၼႃႇဝႃႈ ၵႃႇထႃႇတီႈတေၵျုၵ်ႈမုၼ်းပဝ်ႇသွင်ႇၸႂ်ၼႆႉၶႃႈ တီႈႁဝ်းၶႃႈဢမ်ႇလႆႈပၼ်ၽႂ်ၵႂႃႇ။ ၵွပ်ႈပိူဝ်ႈဝႃႈ မိူဝ်ႈပူၼ်ႉမႃး မိူဝ်ႈၸုပ်ႈသႅၼ်းလဵဝ်ၵၼ် တီႈႁဝ်းၶႃႈႁဵၼ်းႁူႉၵျၢင်ႉလီၵမ်လီၸွမ်းၵၼ် မွင်ၸဝ်ႈမွင်ပႃးၵေႃႈ ပိူၼ်ႈၵေႃႈ ဢမ်ႇဢဝ်ၸႂ်သႂ်ႇၶႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈဢမ်ႇႁၼ်တၢင်းဢယေးယႂ်ႇ ၸႃႉၸိူဝ်းၼႆႉၶႃႈ ဢမ်ႇပၼ်တၢင်းဢယေးယႂ်ႇ။ ၵူၺ်းၼႃႇ ႁဝ်းၶႃႈတႄႉ ပၼ်တၢင်းဢယေးယႂ်ႇ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်းၶၢဝ်သႂ်ၼႆလႄႈ ႁဝ်းၶႃႈၵူဝ်းၵႂႆႇဝႆႉယူႇတႃႇသေႇ။ ပေႃးၸိူင်ႉၼင်ႇၼၼ် ၵႃႇထႃႇတူဝ်ၵျုၵ်ႈမုၼ်းဢၼ်ၼႆႉၼႆႉ ၶူးဝႃးၸဝ်ႈႁဝ်းၶႃႈ ၸႂ်ႉၸဵမ်မိုဝ်းၸဝ်ႈႁဝ်းၵႂႃႇ ၵႂႃႇၽိုၼ်ၽႄ ၵႂႃႇႁဵတ်းၵၢၼ်ႁဵတ်းၵျွင်း ႁဵတ်းၸေႇတီႇၵွင်းမူး ႁဵတ်းၸရွပ်ႈသႃလႃး ၵျူဝ်းၸႃး ႁဵတ်းၶူဝ်ၶၢမ်ႈမႄႈၼမ်ႉ တီႈၼၼ်ႈတီႈၼႆႈ ၵႂႃႇတၢင်းၽယဝ်းၵေႃႈယဝ်ႉ ၵႂႃႇတၢင်းမႄႈႁွင်ႈသွၼ်ၵေႃႈယဝ်ႉ ၵႂႃႇတၢင်းမျႃႉဝတီႇ ၵႂႃႇတၢင်းတၢၵ်ႇၵေႃႈယဝ်ႉ ၸႃႉၸိူဝ်းၼႆႉ ၼႂ်းထိူၼ်ႇၼႂ်းၶိူဝ်း ၼႂ်းႁူၺ်ႈၼႂ်းလွႆ ၸဝ်ႈႁဝ်းပႃးဢဝ်သတ်ႉထႃႇ ၵႂႃႇၵၼ်ၸွမ်းပဵၼ်ႁူဝ်ပၢၵ်ႇမၼ်း ႁူဝ်ႁဵင်မၼ်းၼႆႉ ၸႃႉၸိူဝ်းၼႆႉ ၵႂႃႇၶျႃႉ ၵႂႃႇလိုဝ်ႈ ၵႂႃႇလိုဝ်ႈ ၵႂႃႇၵိုတ်းတီႈလႂ်ပၢင်လႂ်ၵေႃႈယဝ်ႉ ၸႃႉၸိူဝ်းၼႆႉ မိူၼ်ၼင်ႇတေဢဝ်တၢင်းၵဵင်းမႆႇ တေၵႂႃႇတၢင်းမိူင်းပၢႆး တေၵႂႃႇလိုဝ်ႈတီႈမႄႈမႃးလႆးၼႄႇ ဢမ်ႇၼၼ်ၵေႃႈ တေဢဝ်တၢင်းၵဵင်းမႆႇ ၵႂႃႇလိုဝ်ႈလွႆသၵဵတ်း လွႆသၵဵတ်း တေၵႂႃႇတီႈတၢင်းပၢင်ၽႅၼ်း ၸႃႉၸိူဝ်းၼႆႉၼႄႇ တေၶိုၼ်ႈၵႂႃႇတၢင်းၵဵင်းႁၢႆး တေၶိုၼ်ႈၵႂႃႇတၢင်းမႄႈသူၺ်ႇ ဝဵင်းပႃႇပဝ်ႈ တေၶိုၼ်ႈၵႂႃႇတၢင်းၽယဝ်းၼႄႇ ၸႃႉၸိူဝ်းၼႆႉ ၵႂႃႇၶျႃႉတီႈၼၼ်ႈတီႈၼႆႈ ၵၢင်ၶမ်ႈၵၢင်ၶိုၼ်းမႃး ဢွၼ်တၢင်းတီႈတေၶျႃႉၼႄႇ ၽူႈဢွၼ်ႁူဝ်ထူဝ်းတၢင်းၼႆႉ တေလႆႈမီးတၢင်းၶႅၼ်ႇလူင်ႉလႅၼ်ႇၶႃႈ။ တေၶျႃႉတေလပ်းတေၼွၼ်းၵၼ် ၵၢပ်ႈပၢၼ်ၼၼ်ႉ မၼ်းၸႂ်ႈမိူၼ်ၼႆလူး ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈသတ်းႁၢႆႉၽီသိူဝ်ဝႃႈ ၸႃႉၸိူဝ်းၼႆႉ ဢမ်ႇဝႃႈလွင်ႈၽေးႁၢႆႉ ၵူႈသမ်ႇၵူႈလွင်ႈ မၼ်းမီးတင်းမူတ်းတင်းသဵင်ႈ။ ပေႃးၸိူင်ႉၼင်ႇၼၼ် ၶူးဝႃးၸဝ်ႈႁဝ်းၶႃႈ ပႃးဢဝ်တပႄးတပၢၼ်း ၵႂႃႇၶျႃႉတီႈလႂ်ပၢင်လႂ်သေတႃႉၼႆၵေႃႈ ၸဝ်ႈႁဝ်းၶႃႈ တေလႆႈဢဝ်ၵႃႇထႃႇပုၵ်ႈၼႆႉ တီႈႁဝ်းၶႃႈဢဝ်မႃးၵျုၵ်ႈမုၼ်း ပဝ်ႇၵႃႇထႃႇသွင်ႇၸႂ်တဵၼ်းၼႆႉၶႃႈ။ ၸဝ်ႈႁဝ်းတေလႆႈၸႂ်ႉမႆႉတဝ်ႉတူၺ်းဢဝ်ၶႃႈ။ ၶူးဝႃးၸဝ်ႈႁဝ်းၶႃႈ မီးမႆႉတဝ်ႉၼႃႇ ၸိူင်ႉၼင်ႇဝႃႈ ၵူၼ်းမႃးၸွမ်းၼႆႉ ပဵၼ်ႁူဝ်ပၢၵ်ႇ ၸဝ်ႈႁဝ်းၵေႃႈတူၺ်းဢဝ်ဝႃႈ ၼႂ်းတီႈပၢင်ၼႆႉ ၵူၼ်းႁူဝ်ပၢၵ်ႇ ပိူၼ်ႈတေၼၢင်းယိင်းတေၼွၼ်းတၢင်းလႂ် ၵူၼ်းၸၢႆးတေၶျႃႉတၢင်းလႂ် ၸဝ်ႈသၢင်ႇၸဝ်ႈၸၢင်းတေၶျႃႉတၢင်းလႂ် ၸႃႉၸိူဝ်းၼႆႉ ပေႃးၶျႃႉယဝ်ႉၼႆၵေႃႈ ၸဝ်ႈႁဝ်းတေဢဝ်မႆႉတဝ်ႉၸဝ်ႈႁဝ်းၼႆႉၶႃႈ။ ၸဝ်ႈႁဝ်းၵေႃႈ လွတ်ႈၵႃႇထႃႇ ဢဝ်မႆႉတဝ်ႉၼႆႉ ဢဝ်ၶီတ်ႇပဵၼ်သဵၼ်ႈတၢင်းၵႂႃႇ ႁဝ်းယွၼ်းဢၶႂၢင်ႉ တႃႇဝုၼ်ႇပုၼ်ႈၽွၼ်း ၽီႁူၺ်ႈၽီလွႆ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ႁဝ်းမႃးယွၼ်းလိုဝ်ႈ ၸူဝ်ႈၵႅပ်ႉၸူဝ်ႈၵမ်း ၸူဝ်ႈၶမ်ႈၸူဝ်ႈၶိုၼ်းၼႆလႄႈ ၸဝ်ႈႁဝ်းၵေႃႈ လုတ်ႈ လွတ်ႈၵႃႇထႃႇပုၵ်ႈၼႆႉၶႃႈ။ ယဝ်ႉၵေႃႈ ၵမ်းလိုၼ်းသုတ်းမႃး ၸိူဝ်းၸႃႉယူႇၸွမ်းၸဝ်ႈႁဝ်းၵႃႈ ဢမ်ႇမီးၽႂ်လႂ် ၺႃးသိူဝ်ၶူပ်းဝႃႈ ၺႃးမႅင်းၸရၢင်းမႃးၸီႈဝႃႈ ၺႃးငူးမႃးဢိုၼ်ၵိၼ်ၵၢင်ၶိုၼ်းဝႃႈ ၺႃးၸူၼ်ပူႇပၢတ်ႇမႃးၸီႈမႃးၸူၼ်ဝႃႈ ဢမ်ႇမီးၶႃႈ။ ပေႃးၸိူင်ႉၼင်ႇၼၼ် ၵႃႇထႃႇပုၵ်ႈၼႆႉ ထိုင်လႆႈဢဝ်မႃးၵျုၵ်ႉမုၼ်း ၼႂ်းတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ်။ ပေႃးၸိူင်ႉၼင်ႇၼၼ် မိူၼ်ၼင်ႇပီႈၼွင်ႉႁဝ်းၵႃႈမွင်ၵေႃႉ ၵႂႃႇၺႃးၶွင်တူႉၵၼ်ၼႃႇ ပဵၼ်လီဢေးလူၼႃႇၼေႃႈ။ ပေႃးၸိူင်ႉၼင်ႇၼၼ် ဝဵင်းၵဵင်းမႆႇၼႆႉၶႃႈ ပေႃးတေၶွင်တႄႉတႄႉၵေႃႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၼႃႇ ပီႈၼွင်ႉလွႆသၵဵတ်း ပီႈၼွင်ႉတၢင်းသၼ်ၵမ်ပႅင်းမႄႈဢွၼ်ၼေႃႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်သၢင်ႈပႅင် ၽြႃးပဵၼ်ၸဝ်ႈ လိူၵ်ႈယွႆႈတူၺ်းဢဝ်ၶႃႈ။ ဢမ်ႇၼၼ် တေၵႂႃႇတီႈၵျွင်းဝတ်ႉၽြႃးသိင်ၵေႃႈ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ပီႈၼွင်ႉၸဝ်ႈသူၼ်မွၵ်ႇ တွင်ႈထၢမ် ပေႃႈၸေးလေး ပိူၼ်ႈတေလွင်းမွၵ်ႇဝဵင်းၵဵင်းမႆႇမိူဝ်ႈလႂ် ပိူၼ်ႈတေမီးတႄႇဝၼ်းတီႈ 13 တေႃႇပေႃးထိုင်ဝၼ်းတီႈ 19 ၼႃႇ။ ပေႃႈလဵင်ႉမႄႈလဵင်ႉသူၼ်မွၵ်ႇ လူလွမ်လုမ်းလႃးမွၵ်ႇ ႁႂ်ႈႁၢင်ႈလီလီၼႃႇ။ မိူဝ်ႈၼႆႉပဵၼ်ဝၼ်းတီႈ 7 ယဝ်ႉၼေႃႈ။ မွၵ်ႇႁဝ်းတေလႆႈလၢၵ်ႈ လႃႈၶႃႈၵႃႈၶၼ်တၢၼ်ႇၽူဝ်းလီၶႃႈ။ ပိူၼ်ႈတေလွင်းမွၵ်ႇၵၼ်တီႈၵျွင်းၸေႇတီႇလူင် တႄႇဝၼ်းတီႈ 13 တေႃႇပေႃးထိုင်ဝၼ်းတီႈ 19 တီႈတေထိုင်ၼႂ်းလိူၼ်ၼႆႉယဝ်ႉၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဝႃႈႁိုဝ်ၶႃႈ။ ၶႃႈ ၶႂ်ႈယွၼ်းထၢမ်ပေႃႈၸေးလေးႁဝ်းဢိတ်းၼိုင်ႈ ဢၼ်ၵူၼ်းလုၵ်ႈဝၼ်းပုတ်ႉ ၶႂ်ႈလႆႈလူတ်ႉဝၼ်းဢႃးတိတ်ႉၼႆႉ ၸွင်ႇဢဝ်လႆႈၶႃႈ။ လႆႈ လႆႈ လႆႈၶႃႈ လႆႈၶႃႈ သိုဝ်ႉလႆႈၼေႃႈ။ ဢေႃႈ သီၶၢဝ်ၸွင်ႇလႆႈၶႃႈ ႁိုဝ်ၼၼ်ႉပေႃႈ။ လႆႈၶႃႈဢေႃႈ သိုဝ်ႉလႆႈၶႃႈ။ ယူႇတၢင်းလႂ်ၵၼ်လႃႇလုၵ်ႈ။ ယူႇႁၢင်လူင်ၶႃႈပေႃႈ။ ပုၵ်ႉၸေႃႇတဵၼ်းတီႈလႂ် ပီႈၼွင်ႉႁၢင်လူင်ၼႆႉ။ တီႈဝတ်ႉသီသုၽၼ်းဢေႃႈ။ ဢေႃႈ တီႈၼႃႈဝတ်ႉသီသုၽၼ်း မႃးလႆႈသမုၼ်ၽႆးၼေႃႈ။ ဢေႃႈၶႃႈ။ ယိၼ်းလီလုၵ်ႈ ဢွၵ်ႇၼႂ်းၵႄႈၵၢင် 9 မူင်း တေႃႇထိုင်ၵၢင်ဝၼ်းတဵင်ႈၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ ယိၼ်းလီၶႃႈ ၶႃႈ။ ၶႃႈ။ မိူဝ်ႈၵွၼ်ႇဢွၼ်တၢင်းတူၺ်း ၼႃႈတႃလေႃႇလဝ်ႈ ႁုၼ်ႇႁၢင်ႈၵေႃႈလဝ်ႈလဝ်ႈ မိူၼ်ၵပ်းၽြႃးဢဵၵ်ႇၼင်။ ယူႇၸွမ်းၵၼ်မႃးလႆႈမွၵ်ႈ 2-3 ပီ ယူႇၸွမ်းၵၼ်မႃးလႆႈမွၵ်ႈ 2-3 ပီ ဢၸၢင်ႈဢမ်ႇၶႂ်ႈလီ ၵႂႃႇတေႃႇၵႆတပ်ႉလဝ်ႈ။ မီးႁူဝ်ၶီႈလဝ်ႈၼႆႉ လီပိူဝ်ႈလီၵူဝ် တူၺ်းတင်းၼိူဝ်ႉတင်းတူဝ် မဵၼ်ၵႃႈၶီႈႁႃလဝ်ႈ။ ၵိၼ်လဝ်ႈမဝ်းမႃး မီးၵႃႈသူပ်းၵႃႈသဵင် ၵိၼ်လဝ်ႈမဝ်းမႃး မီးၵႃႈသူပ်းၵႃႈသဵင် မႃးဢူတ်ႇၵျႃႉဢူတ်ႇၵဵင်ႇ ၶဵင်ႇမႄႈယူႇၵူႈဝၼ်း။ ႁဵတ်းၵၢၼ်ၼၵ်း ပီႈၵေႃႈဢမ်ႇဢဝ် ႁဵတ်းၵၢၼ်ပဝ်ႇပဝ်ႇ ၸႂ်ၵေႃႈဢမ်ႇသူႈ ထိုင်ၶိင်ႇမိူဝ်ႈၼွၼ်း ႁူဝ်လူင်းမွၼ်ႈ ၼွၼ်းၶူၼ်ၽူႈၽူႈ ဢူၺ်း သူတိုၼ်းဢမ်ႇႁူႉၵၢၼ်သင်။ တိုၼ်ႇၵၢင်ၼႂ်ၸဝ်ႉ ပေႃးဢဝ်ၼမ်ႉလဝ်ႈလၢင်ႉၼႃႈ ပေႃးမႄႈဝႃႈမႄႈလႃႇ ၵေႃႈဢုမ်ႈၵႆႇတေႃႇဢွၵ်ႇႁိူၼ်းမိူဝ်း ၶမ်ႈၸူဝ်ႈပွၵ်ႈမႃး ႁဵတ်းႁူဝ်ႁွႆႈၵူၵ်းငူၵ်း ၸၢတ်ႈၶႂ်ႈဢဝ်မိတ်ႈၵူၵ်း တင်းႁူဝ်ၵူၼ်းႁူဝ်ၵႆႇ။ ယူႇၵိၼ်ၵၼ်ပႆၵေႃႈ ဢမ်ႇႁၼ်သင်လႆႈ ယူႇၸွမ်းၵၼ်ပႆၵေႃႈ ဢမ်ႇႁဵတ်းသင်လႆႈ ပဵၼ်ဝူတ်ႈၵၢမ်ႇၸၢတ်ႈၼႆႉ တေလႆႈၽူဝ်ၶီႈလဝ်ႈ။ မဝ် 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 သူဢမ်ႇမဝ်လဝ်ႈ သူၵေႃႈမဝ်ပီႇယႃႇ။ မဝ် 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 ပေႃးသူမဝ်လဝ်ႈ သူၵေႃႈလိုမ်းမႄႈ။ ႁဵတ်းၵၢၼ်ၼၵ်း ပီႈၵေႃႈဢမ်ႇဢဝ် ႁဵတ်းၵၢၼ်ပဝ်ႇပဝ်ႇ ၸႂ်ၵေႃႈဢမ်ႇသူႈ ထိုင်ၶိင်ႇမိူဝ်ႈၼွၼ်း ႁူဝ်လူင်းမွၼ်ႈ ၼွၼ်းၶူၼ်ၽူႈၽူႈ ဢူၺ်း သူတိုၼ်းဢမ်ႇႁူႉၵၢၼ်သင်။ တိုၼ်ႇၵၢင်ၼႂ်ၸဝ်ႉ ပေႃးဢဝ်ၼမ်ႉလဝ်ႈလၢင်ႉၼႃႈ ပေႃးမႄႈဝႃႈမႄႈလႃႇ ၵေႃႈဢုမ်ႈၵႆႇတေႃႇဢွၵ်ႇႁိူၼ်းမိူဝ်း ၶမ်ႈၸူဝ်ႈပွၵ်ႈမႃး ႁဵတ်းႁူဝ်ႁွႆႈၵူၵ်းငူၵ်း ၸၢတ်ႈၶႂ်ႈဢဝ်မိတ်ႈၵူၵ်း တင်းႁူဝ်ၵူၼ်းႁူဝ်ၵႆႇ။ ယူႇၵိၼ်ၵၼ်ပႆၵေႃႈ ဢမ်ႇႁၼ်သင်လႆႈ ယူႇၸွမ်းၵၼ်ပႆၵေႃႈ ဢမ်ႇႁဵတ်းသင်လႆႈ ပဵၼ်ဝူတ်ႈၵၢမ်ႇၸၢတ်ႈၼႆႉ တေလႆႈၽူဝ်ၶီႈလဝ်ႈ။ မဝ် ၸိူဝ်းၽူဝ်ၶီႈလဝ်ႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ။ မၼ်းၵေႃႈ လေႃးလေးၵၼ်ၵႂႃႇ ၽၢႆႇဢွၵ်ႇၶူင်းလႄႈ တူၵ်းၶူင်း ပဵၼ်ၼင်ႇၼႆၶႃႈ။ ၽူဝ်ၶီႈလဝ်ႈ ၼွင်ႉယိင်းသႅင်လၢဝ် ပီႈၼွင်ႉႁဝ်းၶႃႈ။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင်ၶႃႈ၊ ဝၢၼ်ႈႁၢတ်ႇၼႃးၵုင်ႇ မိူင်းၼၢႆး ၼမ်ႉၸၢင် မွၵ်ႇမႆႈ လၢႆးၶႃႈ မိူင်းၵိုင်ၶႃႈ၊ မႃးပုၵ်ႉၸွတ်ႇတီႈဝဵင်းလၢင်းၶိူဝ်း တီႈသႅင်ၼၢင်းၼၢင်း လၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉသၵ်း ၸေးမီး ၸေးမီး ၸုင်ႇဢႃႇယုင်ႇ တၢင်းၵိၼ်တၢင်းယမ်ႉ ထူဝ်ႇပေလေႃႇ ထူဝ်ႇၽူး တူဝ်ႈၽူး ဝဵင်းလၢင်းၶိူဝ်းၶႃႈ တီႈသႅင်ၼၢင်းၼၢင်း လၢင်းၶိူဝ်းဢေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမိူင်းပၼ်ႇ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးပုၵ်ႉၸွတ်ႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းမိူင်းတႆးပွတ်းႁွင်ႇၶႃႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼၼ်ႉ ၼမ်ႉလၼ်ႇ မႃးပုၵ်ႉၸွတ်ႇၼႂ်းဝဵင်းတၢင်ႉယၢၼ်း တီႈသႅင်ႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းလူင်ၶွၵ်ႈၸၢင်ႉ ႁိမ်းၵျွင်းလူင် ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 8 ၼႂ်းလိူၼ်ႁူဝ်တီႈ 5 ပီႈၼွင်ႉထႆးလႄႈ ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးလိူၼ် 6 လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်းဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1388 ၽူႈ မိူဝ်ႈလဵဝ်ပဵၼ်ပီမႃႉ။ ၸိူဝ်းၸႃႉၵိူတ်ႇပီမႃႉ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ပဵၼ်ၸေႇတီႇၵွင်းမူး သဝေႇတၵွင် ၼႂ်းဝဵင်းယၢၼ်ႇၵုင်ႇ ၼႂ်းဝဵင်းတႃႈၵုင်ႈၶႃႈၼေႃႈ။ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ လိူၼ် 6 ပဵၼ်လိူၼ်မႃႉၶမ်း ၵူၼ်းပွၵ်ႈတွင်ႉႁူးလႄႈ သွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလေးဢမ်ႇလီ တီႈၸႃႉႁဵတ်းႁႅၵ်ႈ ႁူပ်ႉထူပ်းထိုၵ်ႇၺႃး ဝၼ်းပႅတ်ႇၶႃႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းပႅတ်ႇ တၢင်းမိူင်းတႆးလႄႈမိူင်းထႆး။ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတီႈၸႃႉ ၶၢႆႉတီႈၼွၼ်း ဝၢႆႇႁူဝ်တီႈၼွၼ်း ၶၢႆႉတီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၽႆး ဢမ်ႇလီတီႈၸႃႉ ၽဝ်ႁႆႈ ၽဝ်ၼႃး ၽဝ်ထၢၼ်ႇ ၽဝ်ထုၼ် ဢမ်ႇပဵၼ်ပုၼ်ႈၽွၼ်းလီ။ ၽီၵိၼ်ၵႆႇ ဢမ်ႇလီတီႈၸႃႉ သိုဝ်ႉၵႆႇမႃးလဵင်ႉ ၵႆႇၶႆႇ ၵႆႇၶၼ် ၵႆႇတေႃႇၵေႃႈယဝ်ႉ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတီႈၸႃႉ ႁႅၵ်ႈလူင်းၼႃႈၵၢၼ်မႂ်ႇပႃး ပႅၵ်ႇသမ်ႉဝႃႈ ႁူပ်ႉထူပ်းၺႃးဝၼ်းၽိတ်ႈ ၶမ်ႈဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီတီႈၸႃႉ လူင်းမိုဝ်းႁဵတ်းႁႅၵ်ႈ ၵႂႃႇပုၵ်ႉၸွတ်ႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉၵေႃႈ ဢမ်ႇပႆႇလီ တေဢဝ်ၽႆးၸပ်းတဵၼ်းတႆႈ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃးဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ လဵဝ်ၼႆႉၵႂႃႇၼႃႈ ႁႂ်ႈလႆႈယူႇလႆႈတၢင်းယူႇလီလႄႈ တၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼမ်လိူင် ၶေႃႈယွၼ်းသူးတွင်းတိူင်ႇ သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈသူးတွင်းတိူင်ႇ ဢထိထၢၼ်ႇတေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃး ၵူဝ်းၵႆႇၽႆးၸပ်းတဵၼ်းတႆႈ ၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်းၶႂ်ႈယဵၼ် ၶႂ်ႈတူဝ်ႈၶႂ်ႈတွၼ်း ပုၼ်ႈၽွၼ်းတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႉပၼ်ၵူႈပွၵ်ႈပွၵ်ႈ မျွၵ်ႉပၼ်ၵူႈပၢၼ်ပၢၼ် ယူႇလီၵိၼ်ဝၢၼ် လုၵ်ႈလၢၼ်ပီႈၼွင်ႉတႆး မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈတၼ်းလႆႈ ၵိလိတ်ႈၵႄႈၶႆ မူၼ်ႉမႄး ယုၵ်ႉယွင်ႈတၢင်း ပဵၼ်ယူႇ တၢင်းၽူဝ်တၢင်းမေး မီးဢုၵ်ႉၸႃႇပိၵ်ႉၸေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃးသျႃးမျႃး မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။